ပီၶရိတ်ႉ 2025 လိူၼ်မၢတ်ႉၶျ် လႆႈမႃး 12 ဝၼ်း 1286 လိူၼ်သီႇမႂ်ႇ ၸိုင်ၵႃႈလႆႈမႃး 14 ၶမ်ႈ ၵမ်းၼႆႉ ၵျွင်းၼႃးႁူၵ်ႇ တူင်ႇဝဵင်းတၢင်ႉယၢၼ်းၼေႃႈ သြႃႇၸဝ်ႈၶွင်ႁဝ်း ၼႃးႁူၵ်ႇ ႁဵတ်းပဵၼ်ဢွၼ်ႁူဝ်ၼမ်းၼႃႈသေလႄႈ ၵေႃႈမႄႈၵွၵ်ႇသၢမ် မႄႈဢွၵ်ႇၼူၼ်းၼေႃႈ ၵေႃႈပၢင်သၢၼ်း ႁဵတ်းပဵၼ်ငဝ်ႈၸဝ်ႈတႃႇၼ လႆႈမႃးပူၵ်းပွင်သႃႇသၼႃႇ ၶမ်းၽြႃးပဵၼ်ၸဝ်ႈ ႁႂ်ႈပေႃးႁိုင်ပိူင်ႇသႂ် လႆႈဢွၼ်ၵၼ် မႄးသၢင်ႈႁၢင်ႈပွင် ထၢတ်ႈၸေႇတီႇၵွင်းမူး ႁဵတ်းၵျွင်းမႂ်ႇဢၢၼ်ႇမႂ်ႇ လူလူတၢၼ်းတၢၼ်း ၵူႈသမ်ႇသႅၼ်းပိူင် ႁႂ်ႈလႆႈပဵၼ် လွင်ႈတိုၵ်းသႃႇသၼႃႇ ၶမ်းၽြႃးပဵၼ်ၸဝ်ႈ ႁိုင်ပိူင်ႇသႂ်ၵႂႃႇ ဝၼ်းတၢင်းမိူဝ်းၼႃႈၼႆႉလႄႈ ၵမ်းၼႆႉ ႁဝ်းၸဝ်ႈသြႃႇသုၶမ်း တေမႃးသွၼ်ယၢမ်း ထမ်းတြႃး မဵတ်ႉတႃႇပၼ်ၵႂႃႇၼႆႉ မိူဝ်ႈႁဝ်း ပႆႇႁေႃးတြႃး ပႆႇထွမ်ႇတြႃးၼႆႉ ႁဝ်းႁူမ်ႈၵၼ် သူင်ႇၼႆ ႁပ်ႉဢဝ် မဵတ်ႉတႃႇ သွၼ်ၵၼ်ၵႂႃႇ။ မဵတ်ႉတႃႇဝႆႈဝၢင်း ၵူႈၵူၼ်းၼႃႈ ႁႂ်ႈၵၢင်ႈမွၵ်ႈၵၢင်ႈပဵၼ် မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း ၵွၼ်းၵိူဝ်းၸိုၼ်ႈၵတ်းယဵၼ် သတ်ႉထႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း ၵွၼ်းၵိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း ၵွၼ်းၵိူဝ်းၸိုၼ်ႈၵတ်းယဵၼ် သင်ႇၶႃႇၸဝ်ႈတင်းသဵင်ႈ ႁႂ်ႈမူၼ်ႈသိူဝ်း ၵွၼ်းၵိူဝ်းၸိုၼ်ႈၵတ်းယဵၼ် ပိူဝ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးၵတ်းယဵၼ် သႃႇထု သႃႇထု သႃႇထု။ ဝၢႆးသေ သူင်ႇၼႆ ႁပ်ႉဢဝ်မဵတ်ႉတႃႇယဝ်ႉ ၸိုင်မႃးထွမ်ႇတြႃး ၵႂႃႇတင်းမူတ်းတင်းသဵင်ႈ။ ႁဝ်းၼင်ႈယူႇၸႃႉ လူမ်ၸႂ်ၸိူင်ႉႁိုဝ်ၼႆၵေႃႈ ၼင်ႈၼႄထွမ်ႇဢဝ်တြႃးၵႂႃႇ။ ပေႃးဝႃႈ ၵူၼ်းမႃးၼႆ ၽႂ်ၵေႃႈလႆႈၸိုင်ဝႃႈ ၽိုၼ်ႉသႂ်ႇ ဝႆႉလူမ်သေ ထွမ်ႇဢဝ်တြႃး ဢၼ်ႁဝ်းၸဝ်ႈတေ တေႇသၼႃႇၵႂႃႇၼႆႉ လႆႈယူႇ ၵပ်းၵၢႆႇလႄႈ မိူဝ်ႈၼႆႉ ႁႂ်ႈလၢတ်ႈၼႄလွင်ႈ မႁႃႇပေႃးထိ ၼႆႁဵတ်းၼိုင်ႈ ၵွင်းမူးၵၼ်ၼႆႉ ဢၼ်တေတၢင်ႇၸွင်ႈပီႈသႅင် တေတၢင်ႇထီးၼႆၵေႃႈ ပဵၼ်ၵွင်းမူး မႁႃႇပေႃးထိ ပဵၼ်ၵွင်းမူးႁၼ်ၵေႃႈ မႁႃႇပေႃးထိ ပေႃးထိ ပေႃးထိ ၼၼ်ႉၼၼ်ႉ မၼ်းပဵၼ်တီႈဢၼ် ၽြႃးပဵၼ်ၸဝ်ႈ ၵူႈၸဝ်ႈၸဝ်ႈ ၵူႈပႃးပႃး ၽူႈႁၼ် သပ်ႉပၺ်ႇၺုတၺၢၼ်ႇၼႆႉ ပဵၼ်ၽြႃးတႂ်ႈတူၼ်ႈဢၼ်ၼၼ်ႉၼႆႉ ႁွင်ႉဝႃႈ တူၼ်ႈပေႃးထိၼႆႉ။ ႁွင်ႉဝႃႈ တူၼ်ႈၼၼ်ႉၼေႃႈ တူၼ်ႈပေႃးထိၼႆႉ ၽြႃးပဵၼ်ၸဝ်ႈ ၸဝ်ႈၵေႃးတမႁဝ်း ဢၼ်ၸဝ်ႈမႃးလႆႈ ၺၢၼ်ႇသပ်ႉပၺ်ႇၺု မႃးပဵၼ်ၽြႃး တႂ်ႈတူၼ်ႈမႆႉၺွင်ႇ တႂ်ႈတူၼ်ႈၼၼ်ႉၼေႃႈ ၵွပ်ႈပိူဝ်ႈၼႆလႄႈ ႁွင်ႉဝႃႈ မႆႉၺွင်ႇပေႃးထိၼႆႉ ႁွင်ႉဝႃႈၼေႃႈ မႆႉၺွင်ႇပေႃးထိ။ တီႈၸိူဝ်းၼႆႉ ၵမ်ႇၽႃႇႁူဝ်ပိုင်း ၵမ်ႇၽႃႇၼႆႉ မၼ်းလူႉလႅဝ်ၵႂႃႇ ၽႆးမႆႈယဝ်ႉသေလီငၢမ်း ၵမ်ႇၽႃႇႁဝ်းၼႆႉ ဢၼ်ဝႃႈမၼ်းတဵမ်ၵႂႃႇ 64 ဢၼ်ႇတရၵၼႆႉ ၽႆးပဵၼ်မႆႈ ၽွင်းမိူဝ်ႈၽႆးမႆႈၼၼ်ႉၵေႃႈ ၶိုၼ်ႈ 64 ဢၼ်ႇတရၵ ၽွင်းမိူဝ်ႈႁၢမ်းယူႇၼၼ်ႉၵေႃႈ ၶိုၼ်ႈ 64 ဢၼ်ႇတရၵ ၽွင်းမိူဝ်ႈမၼ်းတိုၵ်ႉ ဝိပုတ်ႉထထႃႇယီႇ ၽွင်းမိူဝ်ႈမၼ်းတိုၵ်ႉၶိုၼ်ႈယႂ်ႇမႂ်ႇသုင် ယဵၼ်းပဵၼ်ၵမ်ႇၽႃႇမႃး ၼၼ်ႉၵေႃႈ 64 ဢၼ်ႇတရၵၼႆႉ တႄႉမၼ်းမီးဢၼ်ႇတရၵမၼ်းၸိူင်ႉၼႆ။ မိူဝ်ႈၽွင်းၽႆးမႆႈၵမ်ႇၽႃႇႁေ ၼမ်ႉၼႆႉႁႅင်ႈလူင်း ႁႅင်ႈလူင်းၼႆႉ ၵုၼ်တီႈဢၼ်ၽြႃးပဵၼ်ၸဝ်ႈတေပဵၼ်ၽြႃးၼႆႉ ၽုတ်းပေႃႇမႃးဢွၼ်တၢင်း။ တႄႉၽွင်းမိူဝ်ႈၼၼ်ႉၼႆႉ ပေႃးဝႃႈၵမ်ႇၽႃႇၼႆႉ ၽြႃးပဵၼ်ၸဝ်ႈတေပဵၼ်ၽြႃးမႃးၼႆၵေႃႈ တေပဵၼ်ၼိုင်ႈၸဝ်ႈၼႆၵေႃႈ မွၵ်ႇမူဝ်ဢွၵ်ႇမႃးၼိုင်ႈလူင် ဢွၵ်ႇမႃးလၢႆလူင် ၼိုင်ႈလူင်။ ဝႃႈၽြႃးပဵၼ်ၸဝ်ႈတေၵႂၢင်ႈသွင်ၸဝ်ႈၼႆၵေႃႈ မွၵ်ႇမူဝ်သွင်လူင်၊ သၢမ်ၸဝ်ႈၵေႃႈသၢမ်လူင်၊ သီႇၸဝ်ႈၵေႃႈသီႇလူင်၊ ႁႃႈၸဝ်ႈၵေႃႈ လူင် မၼ်းတိုၵ်ႉႁႃႈလူင်ဝႆႉ။ ဢၼ်ၽြႃးပဵၼ်ၸဝ်ႈ ၵႂၢင်ႈၼိုင်ႈၸဝ်ႈၼိုင်ႈပႃးၼၼ်ႉၼႆႉ မၼ်းတေမီးၸိုဝ်ႈမၼ်းၼႆႉ သႃႇရၵမ်ႇၽႃႇ သႃႇရမၼ်ႇတၵမ်ႇၽႃႇ ၸိူဝ်းၼႆႉ။ ဢၼ်ၽြႃးပဵၼ်ၸဝ်ႈ တေၵႂၢင်ႈပဵၼ်ၽြႃးႁႃႈၸဝ်ႈၼၼ်ႉၼႆႉ ႁွင်ႉဝႃႈ ၽတ်ႉတၵမ်ႇၽႃႇၼႆႉ။ ႁွင်ႉဝႃႈၼႆၵေႃႈ ၽတ်ႉတၵမ်ႇၽႃႇ။ ၵမ်ႇၽႃႇႁဝ်းၼႆႉ လႆႈဝႃႈပဵၼ်ၵမ်ႇၽႃႇထွတ်ႈမျၢတ်ႈ ပဵၼ်ၽတ်ႉတၵမ်ႇၽႃႇၼႆႉ ၽြႃးပဵၼ်ၸဝ်ႈ ပဵၼ်ၽြႃးႁႃႈသု လၢႆသု ၵၵုသၼ်ႇ ၵေႃးၼၵေႃး ၵတ်ႉသပ ၵေႃးတမ ဢရိမိတေႇယ ၼႆႉ ႁႃႈၸဝ်ႈ။ ၸိူဝ်းၼႆႉ ပၢၼ်ၽြႃးပဵၼ်ၸဝ်ႈ ဢရိမိတေႇ တေပဵၼ်ၽြႃးၼၼ်ႉၼႆႉ တီႈတူၼ်ႈမႆႉၺွင်ႇပေႃးထိ ဢၼ်ပဵၼ်တူၼ်ႈမႆႉၺွင်ႇၼႆႉ မၼ်းဢမ်ႇၸႂ်ႈတူၼ်ႈမႆႉၺွင်ႇၵွင်ၼၼ်ႉ မၼ်းတေပဵၼ်တူၼ်ႈၵမ်ႉၵေႃႇ တေပဵၼ်သင်ၵေႃႈ ပၢၼ်ၽြႃးပဵၼ်ၸဝ်ႈ ဢရိမိတေႇၼႆႉ ပိူၼ်ႈဝႃႈမႆႉၺွင်ႇပေႃးထိ ပိူၼ်ႈတေဝႃႈၵမ်ႉၵေႃႇပေႃးထိၼႆၵၼ် တေဝႃႈၼႆၵေႃႈ ၼင်ႇၼၼ် တူၼ်ႈပေႃးထိ တီႈဢၼ်ၽြႃးပဵၼ်ၸဝ်ႈ လႆႈၺၢၼ်ႇသပ်ႉပိၺ်ႇၺု ၵူႈၸဝ်ႈၸဝ်ႈ ၵူႈပႃးပႃးၼၼ်ႉ ႁွင်ႉဝႃႈ ပေႃးထိမၼ်ႇတႆႇ ပဵၼ်သုၼ်ၵၢင်ပေႃးထိလူင်လႄႈ တူၼ်ႈသင်ဢွၵ်ႇဢၼ်ၼၼ်ႉၵေႃႈ ပိူၼ်ႈႁွင်ႉဝႃႈ တူၼ်ႈမႆႉၺွင်ႇဢွၵ်ႇၵေႃႈ မႆႉၺွင်ႇပေႃးထိ၊ ၵမ်ႉၵေႃႇဢွၵ်ႇၵေႃႈ ၵမ်ႉၵေႃႇပေႃးထိ၊ မႆႉလူင်ဢွၵ်ႇၵေႃႈ ပိူၼ်ႈႁွင်ႉမႆႉလူင်ပေႃးထိ ဢၼ်ၼႆႉပဵၼ်ၸိူင်ႉၼႆ။ ဢၼ်တူၼ်ႈမႆႉၺွင်ႇ တူၼ်ႈပေႃးထိၼႆႉ ပေႃးၶူၼ်ႉၶႂႃႉတူၺ်း တီႈၼႂ်းပိုၼ်းၽြႃးပဵၼ်ၸဝ်ႈၼႆႉ ၵေႃႈမီးယူႇ 28 တူၼ်ႈ။ ၸိုဝ်ႈမၼ်းၼႆႉ မီးယူႇ 28 တူၼ်ႈၼႃႇၼေႃႈ။ လႆႈႁၼ်လႆႈၼေႃႈ တူၼ်ႈသင်တူၼ်ႈသင် မၼ်းၵေႃႈမီးလၢႆမဵဝ်း၊ တူၼ်ႈမႆႉလိူဝ်ၵေႃႈမီး မၼ်းၵေႃႈမီးလၢႆမဵဝ်း။ ဢၼ်ၼႆႉ ႁဝ်းတွင်းဝႆႉဝႃႈ တူၼ်ႈမႆႉၺွင်ႇပေႃးထိ။ တီႈၼႆႈဝႃႈ ၼေႃႇလွင်းၸဝ်ႈသိတ်ႉထႃႉ ၶႅမ်ႉမႃးတီႈတူၼ်ႈမႆႉၺွင်ႇပေႃးထိၼႆႉဢေႃႈ လႄႈ တၢင်းတူၼ်ႈမႆႉၺွင်ႇပေႃးထိၼႆႉ တၢင်းၼေႃႇလွင်းၸဝ်ႈသိတ်ႉထႃႉၼႆႉၵေႃႈ ၵိူတ်ႇဝၼ်းလဵဝ်ၵၼ် ၼေႃႈ ၵိူတ်ႇဝၼ်းလဵဝ်ၵၼ်ၼေႃႈ။ ဝၼ်းၼၼ်ႉ ၸဝ်ႈသိတ်ႉထႃႉၵိူတ်ႇ၊ ဝၼ်းၼၼ်ႉ ၸိူဝ်ႉမႆႉၺွင်ႇတႅၵ်ႇၼႆႉ ပဵၼ်ဝၼ်းလဵဝ်ၵၼ်။ မၼ်းပဵၼ်ၵိူတ်ႇႁူမ်ႈၵၼ်ၼႆႉ မီးၸဵတ်းဢၼ်ၼၼ်ႉၼႃႇ။ ဢႃႇပေႃးၵႃႇယသင်ႇသဝေႇၵႃႇ ဢၼ်ၼၼ်ႉၼႃႇ။ ဢႃႇၼႆႉပဵၼ်ၸဝ်ႈဢႃႇၼၼ်ႇတႃႇ၊ ပေႃးၼႆႉပဵၼ်တူၼ်ႈပေႃးထိ၊ လေႃးၵႃႇၼႆႉပဵၼ်ၵႃႇလုတႃႇယိ၊ ယၼႆႉပဵၼ်ယသေႃးတရႃႇ ၼေႃႈ။ ဢႃႇပေႃးၵႃႇယ သၼ်ႇၼႆႉပဵၼ်သၼ်ႇတႃႇဢၼ်ဝႃႈ ၼေႃႈ။ ဢႃႇပေႃးၵႃႇယသင်ႇသဝေႇၵႃႇ သဝေႇၼႆႉပဵၼ် မေႃႈၶမ်းသီႇလုၵ်ႈ၊ ၵၼ်ႇၼႆႉပဵၼ်မၵ်ႉၵၼ်ႇတၵ ၼႆႉတင်းၸဝ်ႈသိတ်ႉထႃႉၼႆႉ ၵိူတ်ႇၽၵ်းၵၼ်ၼႆႉ မီးၸဵတ်းၵေႃႉ မီးၸဵတ်းဢၼ် မီးလၢႆဢၼ်ၵေႃႈ ထိုင်တီႈဝႃႈ ၼေႃႇလွင်းၸဝ်ႈသိတ်ႉထႃႉ ဢႃႇယု 29 ၵႅၼ်ႇၸဝ်ႈ ပၢႆႈၶဝ်ႈထိူၼ်ႇ ၵႂႃႇႁဵတ်းၺႃးသေ ရႁၢၼ်း ၵျၢင်ႉၵမ်ၽြႃး 6 ပီ ဝၼ်းတေပဵၼ်ၽြႃးၼႆႉ ၵႅၼ်ႇၸဝ်ႈမႃးၽႅဝ်တီႈတူၼ်ႈမႆႉၺွင်ႇပေႃးထိၼႆႉ ၵွပ်ႈသင်လႄႈမႃးၽႅဝ်ၼႆႉ မၼ်းမီးၼိယႃႇမ ၽြႃးပဵၼ်ၸဝ်ႈမႃးၼႆႉ ၵူႈၸဝ်ႈၸဝ်ႈၼႆႉ တေလႆႈမႃးၽႅဝ်ၵၼ်ၼၼ်ႉၼႃႇ။ ပၢင်ၼီႇဢွၼ်ၸူးၵွင်းမူးၸုင်ၸၼ်ၼႃႇ ဢေႃႈ မၼ်းၸဝ်ႈၵေႃႈမႃးၽႅဝ် မႃးတူၺ်းတၢင်းဢွၵ်ႇတၢင်းတူၵ်း တၢင်းၶိုၼ်ႈတၢင်းၸၢၼ်း ၽႂ်ၼႆႉတေၶဝ်ႈလီၼင်ႈၼႆႉ မၼ်းၸဝ်ႈမႃးၶဝ်ႈ ႁႂ်ႈမႃးၼင်ႈ ႁႂ်ႈဝၢႆႇၼႃႈၵႂႃႇတၢင်းဢွၵ်ႇၼႆႉ ဝႆႉၼၼ်ႉၵေႃႈ တူၼ်ႈမႆႉၺွင်ႇဢၼ်ၼၼ်ႉၵေႃႈ ၽြႃးပဵၼ်ၸဝ်ႈလႆႈၺၢၼ်ႇသပ်ႉပိၺ်ႇၺု တႂ်ႈႁူမ်ႈမႆႉၺွင်ႇလႄႈ ႁွင်ႉဝႃႈ မႆႉၺွင်ႇပေႃးထိ။ ႁွင်ႉဝႃႈမႆႉၺွင်ႇပေႃးထိ ႁွင်ႉဝႃႈမႆႉၺွင်ႇပေႃးထိ။ ဝၢႆးသေပဵၼ်ၽြႃးယဝ်ႉၵေႃႈ တီႈႁိမ်းႁွမ်း တူၼ်ႈမႆႉၺွင်ႇပေႃးထိၼႆႉ ၽြႃးပဵၼ်ၸဝ်ႈႁဝ်း ယူႇသဝ်းၵႂႃႇ 49 ဝၼ်း။ လၢႆဝၼ်း 49 ဝၼ်းၼႃႇ သတ်ႉတထႃႇၼၼႃႇၼေႃႈ။ ပထမပေႃးထိပတိင်ႇၵၼ်ႇ တုတိယသ ဢၼိမိတ်ႉတံ ၼႆႉ မၼ်းတေ ၼင်ႈၵႃႈပုၼ်ႉ ၼင်ႈတီႈတႂ်ႈတူၼ်ႈမႆႉၺွင်ႇၼႆႉ 7 ဝၼ်း၊ သမ်ႉပႆၶႆႈသၢင်းၵႅၼ်ႇ ႁိမ်းႁွမ်းၼၼ်ႉ 7 ဝၼ်း၊ သမ်ႉၵႂႃႇယူႇတီႈ တီႈဢၼ်ၸဝ်ႈၵႂႃႇၶုပ်ႉၶူၼ်ႉပထၢၼ်းၼၼ်ႉယူႇ 7 ဝၼ်း၊ ၵႂႃႇယူႇတီႈတူၼ်ႈမႆႉၺွင်ႇဢၢႆႈလဵၼ်းၽေႇ 7 ဝၼ်း၊ ၵႂႃႇယူႇတီႈဢၼိမိတ်ႉတသၵ်ႉၵႃႇႁ 7 ဝၼ်း၊ ၵႂႃႇယူႇသဝ်းတီႈႁိမ်းၼွင်မွင်ႇသလိင်ႇတႃႇ ဢၼ်ၼၵႃးမႃးမုင်းပၼ်ၼၼ်ႉ 7 ဝၼ်း၊ ယူႇတႂ်ႈတူၼ်ႈမႆႉမၢၵ်ႇမိုၼ်ႈလမ်းလွၼ်း 7 ဝၼ်းၼႆႉ မၼ်းၸဝ်ႈယူႇႁိမ်းႁွမ်းၸိူဝ်းၼၼ်ႉ 7 ဝၼ်းၼႆႉ ယူႇၸဵတ်းတီႈ ၵေႃႈပဵၼ်ၵႂႃႇ 49 ဝၼ်း။ လၢႆဝၼ်း ဝၢႆးသေယူႇၵႂႃႇ 49 ဝၼ်းယဝ်ႉၼႆႉ ၽြႃးပဵၼ်ၸဝ်ႈ ၽၢတ်ႇယၢၼ်တီႈပေႃးထိမၢၼ်ႇတႆႇ တီႈတူၼ်ႈမႆႉၺွင်ႇပေႃးထိၼႆႉ ၵႅၼ်ႇၸဝ်ႈ ၵႂႃႇမိူင်းပႃႇရႃႇၼသီႇ ၵႂႃႇႁေႃးတြႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈ ၵႂႃႇၶျွတ်ႈဢဝ်ဝေႇၼေႇယသတ်ႉတဝႃႇ လၢႆၸဝ်ႈလၢႆပႃး ၸဵမ်ၸၢႆးယသၶဝ်သင်ၶဝ် ၶိုၼ်ႈမႃးတီႈမိူင်းရႃႇၸၵျူႇၼႆႉ ပၼ်ႁေႃးတြႃးၵႂႃႇတင်းမိူဝ်းတင်း ၶၢဝ်းတၢင်း 45 ပီ။ ၼႂ်းၶၢဝ်းတၢင်း 45 ပီၼႆႉၼႆႉ တီႈတူၼ်ႈမႆႉၺွင်ႇပေႃးတိၼႆႉ ၽြႃးပဵၼ်ၸဝ်ႈ ဢမ်ႇၶိုၼ်းၽႅဝ်ထႅင်ႈသေပွၵ်ႈ။ ၽြႃးၵူႈၸဝ်ႈၸဝ်ႈ ၵူႈသူသူၵေႃႈ တီႈတူၼ်ႈမႆႉၺွင်ႇပေႃးတိၼႆႉ ယူႇၵႂႃႇ 49 ဝၼ်းၼႆႉ ဢမ်ႇၶိုၼ်းမႃးထႅင်ႈသေပွၵ်ႈ။ ၸဝ်ႈၵေႃးတမၵေႃႈ ယူႇၵႂႃႇ 49 ဝၼ်း တီႈတူၼ်ႈမႆႉၺွင်ႇပေႃးတိၼႆႉ ၵႅၼ်ႇၸဝ်ႈ ဢမ်ႇမႃးယူႇသဝ်း ၵႂႃႇယူႇႁေႃးတြႃး တၢင်ႇတီႈတၢင်ႇဝၢၼ်ႈတၢင်ႇမိူင်းၼႆႉ တေႃႇပေႃးမႃးဢဝ် ပရိၼိပ်ႉပၢၼ်ႇ တီႈသူၼ်မၢၼ်ႇၼႃႇ ၶုၼ်ပဝ်း သူၼ်ပဝ်းမၢၼ်ႇၼႃႇ ၶုၼ်မိူင်းမၢၼ်ႇၼႃႇ ၵေႃႈၼႆၵေႃႈ ဢမ်ႇၶိုၼ်းမႃးၽႅဝ်ၶိုၼ်း တူၼ်ႈမႆႉၺွင်ႇပေႃးတိ။ ၵူၺ်းၵႃႈဝႃႈ ၽြႃးပဵၼ်ၸဝ်ႈ သမ်ႉဝႃႈဝႆႉ ဢေႃႈ ဝၢႆးသေၵဝ်ၽြႃးဢမ်ႇမီး တီႈဢၼ်ၵဝ်ၽြႃးပဵၼ်ၸဝ်ႈ ပဵၼ်ၽြႃး တီႈဢၼ်ၵဝ်ၸဝ်ႈႁေႃးတြႃး ထမ်ႇမသၸ်ႉၸႃႇ တီႈဢၼ်ၵဝ်ၸဝ်ႈၵိူတ်ႇ တီႈဢၼ်ၵဝ်ၸဝ်ႈဢဝ်ပရိၼိပ်ႉပၢၼ်ႇ သီႇတီႈၼႆႉ တၢင်ႇဝေႇသၼီႇယ သီႇထႃႇၼ သီႇတီႈၼႆႉ သင်ဝႃႈ ၽီသၢင်သတ်းၵူၼ်း ၵႂႃႇဝႆႈသႃ ပိၵ်ႉသမ်ႉဝႃႈ တူဝ်ၵဝ်ၽြႃးပဵၼ်ၸဝ်ႈဢမ်ႇမီးၵေႃႈ ၽႂ်ၵႂႃႇလူႇၵႂႃႇဝႆႈၵေႃႈ တေလႆႈၵုသူဝ်ႇ ဢွၼ်ႁွတ်ႈထိုင် မိူင်းၵူၼ်းလီ မိူင်းၽီမႅၼ်ႈ ၽြႃးပဵၼ်ၸဝ်ႈဝႃႈဝႆႉ။ ပေႃးမိူဝ်ႈၸမ်တေဢဝ်ပရိၼိပ်ႉပၢၼ်ႇၼၼ်ႉလႄႈ တီႈတူၼ်ႈမႆႉၺွင်ႇပေႃးတိၼႆႉၵေႃႈ ပိူၼ်ႈဢွၼ်ၵၼ်ၵႂႃႇလူႇၵႂႃႇဝႆႈ။ ၸဝ်ႈရႁၢၼ်းၶဝ်ၵေႃႈ ၵႂႃႇႁဵတ်းၵျွင်း ၵႂႃႇႁဵတ်းယူႇ သဝ်းၵေႃႈ ပိူၼ်ႈႁဵတ်းၵျၢင်ႉၵမ်တြႃး။ ဝၢႆးသေၽြႃးပဵၼ်ၸဝ်ႈ ဢဝ်ပရိၼိပ်ႉပၢၼ်ႇယဝ်ႉၼႆၵေႃႈ တီႈတူၺ်းၶိုၼ်းလႄႈ ပိုၼ်းလႄႈ တီႈတူၼ်ႈမႆႉၺွင်ႇပေႃးတိၼႆႉၵေႃႈ မၼ်းၵေႃႈမီးၵၢၼ်မီးၵျွင်း ႁဵတ်းၸဝ်ႈရႁၢၼ်းၶဝ်ယူႇမႃး။ ၵူၺ်းၵႃႈ သႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉၵေႃႈ မၼ်းၵေႃႈဢမ်ႇမၼ်ႈၵိုမ်း၊ မၢင်ပွၵ်ႈၵေႃႈယုပ်ႈယွမ်းၵႂႃႇ၊ မၢင်ပွၵ်ႈၵေႃႈႁိူဝ်ႈႁိူင်းမႃး၊ မၢင်ပွၵ်ႈၵေႃႈထူပ်းၽေး လႆႈပၢႆႈလႆႈၼီ။ တီႈၵၢၼ်တီႈၵျွင်းၼႆႉၵေႃႈ လူႉလူႉႁၢမ်းႁၢမ်း ထိုင်မႃးပၢၼ် ၸဝ်ႈၶမ်းလူင် ဢသေႃးၵၼႆႉ ဝၢႆးသေၽြႃးပဵၼ်ၸဝ်ႈ ဢဝ်ပရိၼိပ်ႉပၢၼ်ႇၵႂႃႇယဝ်ႉ 230 ပီလိူဝ်ၼၼ်ႉ မၼ်းၸဝ်ႈ ၼင်ႈဝၢၼ်ႈၵိၼ်မိူင်း ထုင်ႉမၸ်ႉၸျိမၼႆႉ တင်းသဵင်ႈၵမ်ႈၼမ်။ မၼ်းၸဝ်ႈဝႃႈ ၼပ်ႉယမ်သႃႇသၼႃႇၽြႃးပဵၼ်ၸဝ်ႈ ဝၢႆးသေၺႃးၸဝ်ႈသၢင်ႇဝၼ်း ၼိၸေႃးထၼၼ်ႉလႄႈ မၼ်းၸဝ်ႈၼပ်ႉယမ်သႃႇသၼႃႇၽြႃးပဵၼ်ၸဝ်ႈလႄႈ ၶႂ်ႈႁႃၶိုၼ်းပိုၼ်းၽြႃးပဵၼ်ၸဝ်ႈ ၵႃႈလႂ်ၵႃႈလႂ်ၼႆ ၸဝ်ႈၶမ်းဢသေႃးၵၼႆႉ မႃးတင်ႈဝႆႉ ႁဵတ်းပဵၼ်တီႈမၢႆတွင်း တူၼ်ႈမႆႉၺွင်ႇပေႃးတိ ၵႅၼ်ႇၸဝ်ႈ ၸဝ်ႈၶမ်းလူင် မႃးတင်ႈဝႆႉပဵၼ် ၵွင်းမူးမႁႃႇပေႃးတိ။ ၵွင်းမူးႁၢင်ႈၼေႃႈ။ ဢၼ်ၼၼ်ႉမႃးႁဵတ်းႁႂ်ႈပီႈၸွင်ႇႁဝ်းၵႃႈၼႆႉၼႆၵေႃႈ ပိူၼ်ႈႁဵတ်းႁႂ်ႈၵူႈဝၢၼ်ႈၵူႈမိူင်း။ မႁႃႇပေႃးတိၼႆၵေႃႈ ယိူင်ႈဢဝ် ပိူင်ႁၢင်ႈႁၢင်ႈၽၢင် ၵွင်းမူးမႁႃႇပေႃးတိ ဢၼ်ၸဝ်ႈၶမ်းဢသေႃးၵ တႄႇတင်ႈမႃး မိူဝ်ႈပီၸေႇ 235 မွၵ်ႈၼၼ်ႉၼႃႇ။ ၵွင်းမူးဢၼ်ၼႆႉၵေႃႈ ပီယၢဝ်းၶၢဝ်းႁိုင်ၼႆႉ မၼ်းထူမ်လိၼ်ၵႂႃႇၼႃႇ။ ပၢၼ်ဢိင်းၵလဵတ်ႈၶဝ် ၽၢႆႇၶူၼ်ႉၶႂႃႉၵေႃႈ ၸင်ႇၶိုၼ်းမႃးၶုတ်းတူၺ်း ႁၼ်ႁွႆးမၢၵ်ႇၵူတ်ႇ မႃးၶုတ်းတူၺ်း ၶုတ်းတူၺ်း တႄႇဝႃႈ ပေႃးၵႂႃႇဝႆႈ ၽြႃးပုတ်ႉထၵႃႇယႃႇၼႆႉ ႁဝ်းပႆၵႂႃႇတီႈပဵင်းၼႆႉ ႁဝ်းလႆႈလူင်းၵႂႃႇ ပိူၼ်ႈႁဵတ်းၶူဝ်လႆႈလူင်းၵႂႃႇ ၸင်ႇၵႂႃႇႁၼ် ၵွင်းမူးမႁႃႇပေႃးတိၼႆႉ ၵွပ်ႈႁၼ် ၼင်လိၼ်မိူင်းၼၼ်ႉၼႆႉ မၼ်းသုင်ၶိုၼ်ႈမႃးတိၵ်းတိၵ်းၼႃႇ။ ၼင်လိၼ်မိူင်းၼၼ်ႉၼႆႉ ပဵၼ်သင်မႃး 1 ပီ 1 ပီ မၼ်းသုင်ၶိုၼ်ႈ သုင်ၶိုၼ်ႈမႃးတိၵ်းတိၵ်း ႁဵတ်းသင်လႄႈသုင်ၶိုၼ်ႈၼႆ မႂ်မႆႉဢွၼ်ႇသၼ်ႇ ႁူင်ႈတူၵ်းမႃးၵေႃႈ ယဵၼ်းပဵၼ်ၾုၼ်ႇ ယဵၼ်းပဵၼ်လိၼ်ၼႃႇ။ ပေႃးထိုင်ၶၢဝ်းမႆႈၸိူင်ႉၼႆ ႁဝ်းတူၺ်းၼေႃႈ ႁိူၼ်းႁဝ်း ႁဝ်းဢိုတ်းၼၼ်ႉ ၽၵ်းတူမၼ်းလီလီ ၾုၼ်ႇမူၵ်ႉၼႆႉ ၸင်ႇၶဝ်ႈမႃး။ ၾုၼ်ႇမူၵ်ႉၼၼ်ႉၼႆႉ ၼႃၶိုၼ်ႈ ၼႃၶိုၼ်ႈ ၼႃၶိုၼ်ႈၼႆႉ မၼ်းတေၶိုၼ်ႈမႃးတိၵ်းတိၵ်းၼႆႉ ပီၼႆႉထူမ်ၵႂႃႇၼႆႉ ၵွင်းမူးၼႆႉ ပီပွင်း 230 ၼႆႉ ပိူၼ်ႈလႆႈၶိုၼ်းၶုတ်းဢဝ်တႄႉတႄႉ။ ထိုင်တီႈပၢၼ်ၸဝ်ႈၶမ်းဢသေႃးၵ မၼ်းၸဝ်ႈၵေႃႈ ၼပ်ႉယမ်ၽြႃးပဵၼ်ၸဝ်ႈၼႃႇ၊ ပိၵ်ႉသမ်ႉဢမ်ႇလႆႈႁၼ်တူဝ်ၽြႃးပဵၼ်ၸဝ်ႈ ၼပ်ႉယမ်ႁဵတ်းၵၢၼ်ႁဵတ်းၵျွင်းယူႇ 84,000 ဢဝ်ၼပ်ႉၶိုၼ်းမၼ်းၸဝ်ႈဝႃႈၼႃႇ၊ ၼမ်ႉမေႃႇ 84,000 ထၢတ်ႈၵွင်းမူး 84,000 ၸရွပ်ႈသႃလႃး 84,000 ၼႆႉ ယူႇတႄႉယူႇဝႃႈ ၸၼ်ၸပ်းသႃႇသၼႃႇၽြႃး ႁၵ်ႉသႃၽြႃးပဵၼ်ၸဝ်ႈႁေ ၸဝ်ႈၶမ်းလူင်ၼႆႉ ၵႆႉၵႂႃႇတီႈတူၼ်ႈပေႃးတိဝႃႈ ၵႂႃႇတီႈလႂ်။ မၼ်းၸဝ်ႈၵႆႉၵႂႃႇတီႈတူၼ်ႈပေႃးတိ ၵႂႃႇၼင်ႈသမႃႇထိတြႃး ႁဵတ်းၼႆ ႁဵတ်းသင်ၼႆ ဢွင်ႈတီႈၼၼ်ႈၼႆႉ မၼ်းပဵၼ်ဢွင်ႈဢွင်ႇမၢၼ် ဢွင်ႈဢၼ်ၼေႃႈ ဢွင်ႈမၢၼ် ဢၼ်ဢွင်ႇၼႆႉ မၼ်းၶိုၼ်းသုမ်းၼႆၵေႃႈ ဢွင်ႈတီႈၼၼ်ႈၼႃႇ ၼေႃႈ ႁွင်ႉဝႃႈ ၼႃႈလိၼ်ဢွင်ႇမၢၼ် ဢွင်ႇၼႆႉ မၼ်းၶိုၼ်းသုမ်းၼႆၵေႃႈလႄႈ ၽြႃးပဵၼ်ၸဝ်ႈ ဢွင်ႇပေႉၵိလေႇသႃႇ ဢွင်ႇပေႉမႃႇၼ ၶုၼ်သူင် ဢွင်ႇၵႂႃႇပုၼ်ႉ မီးတီႈၶိုၼ်းသုမ်း ဢပရႃႇၸိတၼႃႇ ၼေႃႈ ဢပရႃႇၸိတ ပရႁၵေႇၼၼ်ႉ ပရႃႇၼၼ်ႉ ၶိုၼ်းသုမ်းၼႆၵေႃႈလႄႈ ၸဝ်ႈၶမ်းၵေႃႈ ယူႇၵႂႃႇပုၼ်ႉၼႆႉ သူင်ႇမဵတ်ႉတႃႇ ၼင်ႈတြႃးႁဵတ်းၼႆ ၵႆႉၵႂႃႇတီႈတူၼ်ႈပေႃးတိၼႆႉ တေႃႇထိုင်တီႈလဵဝ် ဝႆႈၽြႃးပုတ်ႉထၵႃႇယႃႇ ၵေႃႈၽႅဝ်ၵႂႃႇၼႂ်းဝၢင်း ၵႂႃႇၽႅဝ်တီႈတူၼ်ႈမႆႉၺွင်ႇပေႃးထိၼၼ်ႉၼႆ ၸႂ်ၼႆႉၵတ်းယဵၼ်ၵႂႃႇ ႁဵတ်းႁိုဝ်ၵေႃႈဢမ်ႇႁူႉ ၵွပ်ႈသင်လႄႈ ပဵၼ်ၸိူင်ႉၼၼ်။ မၼ်းမီးထၢတ်ႈတြႃး မီးယၢင်ႇၵေႃႈ မၼ်းမီးထၢတ်ႈတြႃး ထၢတ်ႈသပ်ႉပိၺ်ႇၺု ၽြႃးပဵၼ်ၸဝ်ႈ မီးၵႃႈပုၼ်ႉ ပေႃးသၢၵ်ႈသၢင်ႈ ပေႃးပေႃႈမႄႈႁဝ်းၶဝ် ၽႅဝ်ၵႂႃႇတူၺ်းၵႃႈပုၼ်ႉၼႆ ၵႂႃႇၼင်ႈတြႃးတီႈႁိမ်းမႆႉၺွင်ႇၼၼ်ႉၸွမ်း ပေႃးလႆႈပဵၼ်ၵွင်မူႇၸိူဝ်းၼၼ်ႉ ၵႂႃႇၼင်ႈတြႃးတူၺ်း ၵႂႃႇၸႂ်ၼိမ်လီ ၵူၼ်းၵူႈၵေႃႉၵူႈၵေႃႉ ပေႃးၶဝ်ႈၵႂႃႇတီႈတူၼ်ႈမႆႉၺွင်ႇပေႃးထိ ၼႂ်းဝၢင်းၼၼ်ႉၼႆ ၼမ်ႉၸႂ်ၼႆႉ မိူၼ်ၵၼ်မူတ်းလႄႈ ၸႂ်ၼႆႉၵတ်းယဵၼ် မိူၼ်ၵႂႃႇၵူႈၵေႃႉဢႃႈ။ ၵူၼ်းတင်းၵမ်ႇၽႃႇ ဢွၼ်ၵၼ်မႃးၵႂႃႇပုၼ်ႉၼႃႇ ယၢင်ႇၸိူဝ်းၵူၼ်းမိူင်းမၢၼ်ႈ ၵူၼ်းမိူင်းထႆး ၵူၼ်းမိူင်းတႆး ၵူၼ်းမိူင်းၶႄႇ ၵူၼ်းမိူင်းထႆႇဝၢၼ်း ၵူၼ်းမိူင်းၵျပၢၼ်ႇ ၵူၼ်းမိူင်းၵူဝ်းရီးယႃး ၵူၼ်းမိူင်းဝၼ်းတူၵ်း ၵူႈတီႈၵူႈတၢင်း ၵူၼ်းမိူင်းဢိၼ်ႇတိယ ဢွၼ်ၵၼ်မႃးၵႂႃႇပုၼ်ႉ မႃးၵႂႃႇပုၼ်ႉ ၼႃႈတႃၼႆႉ ယုမ်ႉတေႃႇၵၼ် မီးၸႂ်လမ်တေႃးသတေႃႇၵၼ် ၵႂႃႇၽႅဝ်ၵႂႃႇပုၼ်ႉ ၸႂ်ၵတ်းယဵၼ်ၼႃႇ။ ၸဝ်ႈၶဝ်ပေႃးၵႂႃႇၽႅဝ်မိူင်းဢိၼ်ႇတိယ ၶႂ်ႈၵႂႃႇယူႇၵႂႃႇပုၼ်ႉဝႆႉ ယူႇၵႂႃႇပုၼ်ႉၼၼ်ႉ မၼ်းၸႂ်ၵတ်းယဵၼ်ၼႃႇ။ ႁဝ်းၵႂႃႇၼင်ႈတြႃး ၵႂႃႇၼင်ႈတြႃး တင်းဝၼ်းတင်းဝၼ်း မိူဝ်ႈၵူႈပွၵ်ႈၼႆႉ ၵၢင်ၶိုၼ်းၼႆႉ ၸဝ်ႈၶဝ် လႆႈၵႂႃႇပၼ်ငိုၼ်းတြႃးၶဝ် 200 သႂ်ႇသလၢင်း သဵၼ်ႈမၢႆမၼ်းၼႆႉ ၶဝ်ပၼ်ႁဝ်းမႃး မႂ်တိုၵ်းဢၼ် ႁဝ်းလႆႈၼင်ႈတေႃႇမိူင်းလႅင်းၼႃႇ ပေႃးဢမ်ႇမီးမႂ်ၼၼ်ႉၼႆႉ ၼႆႉ သိုၵ်းႁၢၼ်တြႃးၶဝ်မႃး ၼိုင်ႈၵွၵ်ႇၵႂၢမ်းၵျွင်းဢႃႈ ပေႃး 9 မူင်းတဵမ်မႃး ပိူၼ်ႈဢိုတ်းၽၵ်းတူမူတ်း ပေႃးဝႃႈမီးမႂ်ၼၼ်ႉ ႁဝ်းၼႆႉၵေႃႈ ႁဝ်းလႆႈၼင်ႈတေႃႇမိူင်းလႅင်းဢႃႈ တီႈလဵဝ်လႄႈ ဢၢပ်ႈဝႃႈပိူၼ်ႈပၼ်ဢႃႈ ၸဝ်ႈၶဝ်ယင်းၵႂႃႇၼင်ႈတြႃး တေႃႇမိူင်းလႅင်းၼႆႉ ထၢတ်ႈတြႃးမၼ်းၶႅမ်ႉၼႃႇ ၸဝ်ႈၶမ်းၵေႃႈ ၵႂႃႇၼင်ႈၸိူင်ႉၼၼ်တိၵ်းတိၵ်းဢေႃႈ။ ၼၢင်းၼွႆႉမၼ်းၵေႃႉၼိုင်ႈၼႆႉ သမ်ႉႁၢၼ်ႉၸႂ် ၸဝ်ႈၶမ်းမၼ်းၼၼ်ႉ ပိူၼ်ႈလႆႈမီးမေးၵေႃႉလဵဝ်ႁႃႉ မီးၼမ်ၼမ်မႃး မီးၼမ်ၼမ်မိူဝ်ႈၼႃႇ ၸဝ်ႈၶမ်းၼၼ်ႉ မၼ်းမီးၼမ်မိူဝ်ႈ ၼၢင်းၼွႆႉၵေႃႉၼႆႉ ႁဵတ်းသင် ၸဝ်ႈၶမ်းၼႆႉ ပဵၼ်မႃးၸမ်ႁဝ်း ႁဵတ်းသင်ပဵၼ်မႃးၸမ်ႁဝ်း ဝူၼ်ႉတူၺ်း ဝူၼ်ႉတူၺ်း ဢေႃႈ ၸဝ်ႈၶမ်းၼႆႉ ၵုမ်ႇၵႂႃႇတီႈ တူၼ်ႈမႆႉၺွင်ႇပေႃးထိၼႆႉ တိၵ်းတိၵ်း ၼႆဝႃႈ ၸလမ်ဝႃႈၼႆလူး။ ၼၢင်းၼွႆႉၵေႃႉၼႆႉ ၸလမ်တေႃႇၽႂ်ၼႆ ၸလမ်တေႃႇတူၼ်ႈမႆႉၺွင်ႇ ၸလမ်တေႃႇၽႂ် ၵွပ်ႈမၼ်းၸဝ်ႈၵႆႉမႃးဝႆႈၼႆ ဢဝ်မႃးၼႆ ၼၢင်းၼွႆႉၼႆႉ ၸၢင်ႈပိူၼ်ႈၼႆႉ ၵႂႃႇၽၼ်းပႅတ်ႈတူၼ်ႈမႆႉၺွင်ႇၼႆဢႃႈ။ ဝူၼ်ႉတႄႉ ယင်းမီးဝႃႈၵၼ်ၼေႃႈ ၸွင်ႇၸႂ်ႈၸႂ်ႈ။ ဢၼ်ၼႆႉ တူၼ်ႈမႆႉၺွင်ႇၼႆႉ မၼ်းပဵၼ်ဢၼ်ၼႆႉ မၼ်းပဵၼ်ပရိၽေႃးၵသေႇတီႇဢေႃႈ။ ပရိၽေႃးၵသေႇတီႇၼႆႉ ၶွင်ပဵၼ်ၶိူင်ႈၸႂ်ႉၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ဢဝ်မႆႉၺွင်ႇၼႆႉ ႁဵတ်းပဵၼ်ၵျွင်းၼႆႉ လႆႈယူႇသဝ်းၵၼ်ၼႆႉ ဢၼ်ၼႆႉပဵၼ်ပရိၽေႃးၵသေႇတီႇ။ ၼၢင်းၼႆႉၵႂႃႇၽၼ်းပိူၼ်ႈၼႃႇ ၸႂ်ႈၽၼ်းပိူၼ်ႈ ၶုတ်းပႅတ်ႈပႃႈႁူဝ်ပႃႈႁၢၵ်ႈမၼ်းၼႃႇ။ ထိုင်တီႈဝၼ်းမႃး ၸဝ်ႈၶမ်းၽႅဝ်မႃး ဢမ်ႇႁၼ်တူၼ်ႈမႆႉၺွင်ႇၼႆႉ ၸလမ်ႁႅင်းၼႆႉ ၸႂ်ၵေႃႈဢမ်ႇလီ သေလၢႆၵေႃႈသေလၢႆ တေႁိုဝ်ၼႃႇၼႆ တေႁိုဝ်ၼႃႇၼႆၼႆႉ ၸလမ်ၼႃႇ။ ပဵၼ်ၽႂ်ၵေႃႈႁဵတ်းၼႆ ၸွပ်ႇတူၺ်း ၸွပ်ႇတူၺ်း ပဵၼ်ၼၢင်းၼွႆႉၵေႃႈလႆႈႁဵတ်းၼႆ ၸဝ်ႈၶမ်းၵေႃႈႁႆႈ မၼ်းၸဝ်ႈၼၼ်ႉ ၽၼ်းသိုၵ်းမႃးၶႅၼ်ႇၼႃႇ ၽၼ်းၶေႃးၼၢင်းႁေႃၶမ်းပႅတ်ႈၵမ်းလဵဝ်။ ဢၵုသူဝ်ႇမၼ်းပၼ် ၽွၼ်းႁၢႆႉမၼ်း ၼၢင်းႁေႃၶမ်းၼႆႉၵေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ႁဵတ်းၼႆၵေႃႈ ၶိုၼ်းမႃးတိၵ်ႉထႃႇၼႆႉ ၸင်ႇၶိုၼ်းဢဝ် မၼ်းတူၼ်ႈမႆႉၺွင်ႇမၼ်းၵေႃႈ ၽေႃးတီႇၼႆႉ သႃႇသၼႃႇၽြႃးပဵၼ်ၸဝ်ႈၼႆႉ ၶဵၼ်ၼမ်တႄႉ ၼေႃႈ။ မၢင်ၵေႃႉၵေႃႈ မၼ်းႁႅင်ႈတၢႆၵႂႃႇ ႁၢင်ႈဝႃႈ မၼ်းၵေႃႈမီး ၼၢင်းႁေႃၶမ်းၵေႃႈ မႃးယၢပ်ႇပဵၼ်ၵေႃႈမီး မၢင်ပၢၼ်မၢင်ပၢၼ်ၼႆႉ လႆႈၶိုၼ်းဢဝ် တူၼ်ႈမႆႉၺွင်ႇ ဢၼ်မႃးမီးတီႈမိူင်းသၢဝ်ႇထီးၼႆႉ ၶိုၼ်းမိူဝ်းၽုၵ်ႇၵေႃႈပဵၼ်မီးဢႃႈ။ တူၼ်ႈမႆႉၺွင်ႇၵေႃႈတီႈၼႆႈ မၼ်းမီးဝႆႉတီႈမိူင်းၵယႃႇ တီႈမိူင်းသႃႇဝတ်ႉထိ ၵျွင်းသေႇတူႇၼႆႉ သမ်ႉမီးတူၼ်ႈမႆႉၺွင်ႇၵေႃႈတီႈ သထေးလူင်ဢၼႃႇထပိၼ်ႇၼႆႉ ၵႂႃႇဝႃႈ ပေႃးၽြႃးပဵၼ်ၸဝ်ႈႁဝ်းမီး ၵူၼ်းၼႆႉမႃးတီႈၵျွင်းၼႆႉ ၸၢင်ႈၶဝ်ဝႆႈၵႃႈလႂ် ႁဝ်းၶႃႈတေလႆႈဝႆႈႁၢင်ႈၶႃႈ။ ၽြႃးပဵၼ်ၸဝ်ႈဝႃႈ ဢဝ်တူၼ်ႈမႆႉၺွင်ႇ မႃးၽႄႈၽုၵ်ႇဝႆႉလႄႈၼႆ ပၼ်ပုၼ်ႈၽွၼ်းၸဝ်ႈမွၵ်ႉၵလၢၼ်ႇၵႂႃႇ။ ပၼ်ပုၼ်ႈၽွၼ်းၼႃႇ ၸဝ်ႈမွၵ်ႉၵလၢၼ်ႇ။ ၸဝ်ႈမွၵ်ႉၵလၢၼ်ႇၼႆႉ မီးလုၵ်ႉတီႈမိူင်းသၢဝ်ႇထီးၼႆႉ မီးၵႂႃႇတီႈၵယႃႇၼႆႉ ၵႂႃႇပႂ်ႉတီႈတူၼ်ႈမႆႉၺွင်ႇၼႆႉ ပေႃးၸိူဝ်ႉၺွင်ႇၼၼ်ႉ ႁူင်ႈတူၵ်းမႃးၼႆႉ ၸဝ်ႈမွၵ်ႉၵလၢၼ်ႇၼႆႉ ဢဝ်သၢင်ႇၵၢၼ်းမၼ်းၸဝ်ႈတုင်းဢဝ် ဢဝ်သၢင်ႇၵၢၼ်းလူင်ၸဝ်ႈတုင်းဢဝ် လႆႈမႃးၸိူဝ်ႉမႆႉၺွင်ႇၼႆႉၵေႃႈ ၶိုၼ်းဢဝ်မႃးတီႈမိူင်းသႃႇဝတ်ႉထိ မႃးပၼ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဢထိၵ်ႉထၢၼ်ႇၼႆႉ ပၼ်ၶိုၼ်း ၸဝ်ႈဢၼၼ်ႇတႃႇ ၸဝ်ႈဢၼၼ်ႇတႃႇ ၶိုၼ်းပၼ်ၶိုၼ်း ၸဝ်ႈၶမ်းဢေႇ ၶဝ်ၽုၵ်ႇႁူမ်ႈၵၼ် တေႃႇထိုင်တီႈလဵဝ် တူၼ်ႈမႆႉၺွင်ႇၼၼ်ႉ ပဵၼ်ငဝ်ႈဢၼ်လုၵ်ႉတီႈတူၼ်ႈမႁႃႇပေႃးထိၵယႃႇၼႆႉ လုၵ်ႉၽုၵ်ႇဝႆႉ တီႈၼႂ်းဝၢင်းၵျွင်းသေႇတူႇ မီးတေႃႇထိုင်ဝၼ်းမိူဝ်ႈၼႆႉ ပီပွင်းၵေႃႈ 2500 500 ၸမ်ဢႃႈ၊ 2500 လိူဝ်။ တူၼ်ႈမႆႉၺွင်ႇၼၼ်ႉၵေႃႈ တိုၵ်ႉမီးဝႆႉၼႆ မၢင်ပွၵ်ႈၵေႃႈ လႆႈၶိုၼ်းဢဝ်ၸိူဝ်ႉၼၼ်ႉ ၶိုၼ်းမႃးၽုၵ်ႇၶိုၼ်းၼႆၵေႃႈမီး။ မိူဝ်ႈပၢၼ်ဢင်းၵိတ်ႉၵေႃႈ တူၼ်ႈမႆႉၺွင်ႇၼၼ်ႉ မၼ်းတၢႆၵႂႃႇၵေႃႈ ဢင်းၵိတ်ႉၵေႃႈ ၶိုၼ်းၶူဝ်းလႄႈ ႁူတ်းပၼ်ၼမ်ႉယႂ်ႇ ၶိုၼ်းဢွၵ်ႇမႃးၵေႃႈမီး။ မၼ်းတၢႆၵႂႃႇလၢႆၵမ်းလၢႆၵမ်း ၵေႃႈဝႃႈ သင်ႇၶႃႇရ ဢမ်ႇမၼ်ႈၵိုမ်း။ ပီပွင်း 2000 လိူဝ်ၼႆႉ ၸွင်ႇငၢႆႈငၢႆႈဢႃႈ။ တႄႇဝႃႈ မၼ်းတိုၵ်ႉမီးယူႇတေႃႇထိုင်မိူဝ်ႈၼႆႉၼေႃႈ။ မၢင်ဢၼ်ၵေႃႈ မၼ်းပဵၼ်ဢၼ်ငဝ်ႈမၼ်း၊ မၢင်ဢၼ်ၵေႃႈ မၼ်းၶိုၼ်းဢဝ်တီႈ မၼ်းတႅၵ်ႇၵႂႃႇၸူးပဵၼ် ဢၼၼ်ႇတႃႇပေႃးထိ တီႈမိူင်းသႃႇဝတ်ႉထိ ၶိုၼ်းဢဝ်မႃးၽုၵ်ႇၶိုၼ်း ၵေႃႈပဵၼ်တူၼ်ႈမႆႉမိူင်းၶဝ်ဢႃႈ။ တႄႇဝႃႈ ၵူၼ်းႁဝ်း ပေႃးၵႂႃႇၽႅဝ်မိူင်းၵူၼ်းၼႆၵေႃႈ ပိူၼ်ႈဢဝ်မႃးၸိူဝ်ႉမႆႉၺွင်ႇၼႆၵေႃႈ ဢဝ်မႃးၽုၵ်ႇၵႂႃႇၵူႈမိူင်း။ မိူင်းတၢင်ႉယၢၼ်းႁဝ်းၼႆၵေႃႈ ပၢၼ်ၸဝ်ႈၶုၼ်ၶမ်းမွၼ်း ပၢၼ်ၸဝ်ႈၾႃႉၶဝ် ၸဝ်ႈမဵဝ်းၸၢင်းၶဝ် မႃးၽုၵ်ႇၽၢႆႇတူၵ်း ၵျွင်းတေႃႇ လႄႈၵေႃႈ ပဵၼ်ပႃးၼႂ်းၵူၺ်း တူၼ်ႈမႆႉၺွင်ႇပေႃးထိၼႆႉ ၶဝ်ၸဝ်ႈၵေႃႈ ဢဝ်မႃးၽုၵ်ႇ။ မၼ်းမီးလၢႆပိူင် မၢင်ၸိူဝ်းၵေႃႈ မိူဝ်းဢဝ်မိူင်းသီႇႁူဝ်ႇမႃး ဢဝ်လႃႈ ၼႂ်းၵွင်းမူးလူင် မႁႃႇပေႃးထိ ၼႆၼႆႉ မၼ်းၵေႃႈမီးပိုၼ်းမၼ်းဝႆႉလႄႈ သင်ဝႃႈႁဝ်းမႃးႁဵတ်းႁၢင်ႈၵွင်းမူးၼႆႉၵေႃႈ ႁႂ်ႈမၼ်းမိူၼ်ႁၢင်ႈမႁႃႇပေႃးထိ ႁႂ်ႈလႆႈပဵၼ်တၢင်တူဝ်။ ပိၵ်ႉသမ်ႉဝႃႈ ႁဝ်းဢမ်ႇလႆႈၵႂႃႇၽႅဝ်မိူင်းဢိၼ်ႇတိယၼႆၵေႃႈ ႁဝ်းလႆႈမႃးဝႆႈ တီႈၵျွင်းႁဝ်း တီႈၼႃးႁူၵ်းၼႆႉၵေႃႈ မိူၼ်ၵၼ်တင်းႁဝ်း လႆႈၵႂႃႇဝႆႈသႃတီႈမိူင်းဢိၼ်ႇတိယယဝ်ႉ။ ဢၼ်ၼႆႉမၼ်းပဵၼ်ႁၢင်ႈ မၼ်းပဵၼ် ဢုတ်ႉတသၸေႇတီႇ ပေႃးဝႃႈ ႁဝ်းယိူင်းၸူးဝႃႈ ပဵၼ်တီႈၵိူဝ်းယမ်ၽြႃးပဵၼ်ၸဝ်ႈ ပဵၼ်တီႈဢၼ်ၽြႃးပဵၼ်ၸဝ်ႈႁဝ်း ဢွင်ႇပေႉမႃႇၼၶုၼ်သူင် ဢွင်ႇပေႉသိုၵ်းၵိလေႇသႃႇၼႂ်းတူဝ်ၼႆႉလႄႈ ၵႂႃႇဢဝ်ၵၼ်မႃးႁဵတ်းပဵၼ် တူၼ်ႈ ႁဵတ်းပဵၼ်ၵွင်းမူးမႁႃႇပေႃးထိသေလႄႈ ပူႇၸေႃႇမူႇၸႃႇၼႆႉၵေႃႈ ၵိုင်ႇတၢၼ်း ပူႇၸေႃႇမူႇၸႃႇ ထိုင်ယူႇၼႆ ႁဝ်းလႆႈႁူမ်ၸူမ်းၸွမ်း ထိုင်မႃး မိူဝ်ႈၽုၵ်ႈ လိူၼ် 4 မူၼ်း ႁဝ်းလႆႈလႆႈ တၢင်ႇၸွင်ႇပီႈသႅင်မၼ်းၼေႃႈ တၵႃႇႁဝ်း ၸွင်ႇၸူမ်းဢႃႈ ၸူမ်းဢႃႈ။ ပေႃးလႆႈၵူႈၶိုၼ်းဝႆႉ လႆႈပိတ်းပိတ်းပွတ်းပွတ်း ဢီးလွတ်းၼႆၵေႃႈ ႁဝ်းမႃးဝႆႈၼႆၵေႃႈ မၼ်းမီးၼမ်ႉၼၵ်းမႃး မီးသင်မႃး မီးၼမ်ႉၼၵ်းမႃး။ ဢေႃႈ တူၼ်ႈမႆႉၺွင်ႇပေႃးထိၼႆႉ ပဵၼ်ၸိူင်ႉၼႆၼႆ ပဵၼ်တီႈၽြႃးပဵၼ်ၸဝ်ႈ လႆႈၺၢၼ်ႇသပ်ႉပၺ်ႇၺုၼႆ ပဵၼ်တီႈၸႂ်ၵတ်းၸႂ်ယဵၼ်ဢေႃႈ။ ပေႃးမီးတူၼ်ႈ မီးၵွင်းမူးၼႆႉ မီးတူၼ်ႈပေႃးထိၸိူဝ်းၼႆႉၼႆ မၼ်းတေမီးၽွၼ်းလီ ပုၼ်ႈတႃႇလေႃးၵ။ ႁဵတ်းၼႆဝႃႈ ၸိူင်ႉၼၼ်ၼႆ ႁဝ်းမႃးတူၺ်းၼႂ်းပိုၼ်း မုၼ်ၸဝ်ႈၶႄႇၶဝ် မိူင်းၶႄႇၼႆႉၵေႃႈ ၶဝ်ၵေႃႈမီးပိုၼ်းမၼ်ႈၵႅၼ်ႇ မိူဝ်ႈပူၼ်ႉမႃး 2600 ပီ လိူဝ်ၼၼ်ႉၼႆႉ ၼႂ်းပိုၼ်းမိူင်းၶႄႇၶဝ်တႅမ်ႈဝႆႉ လုၵ်ႉတီႈၽၢႆႇတူၵ်းၼႂ်းငဝ်းလႅင်းဢၼ်ၼိုင်ႈၼႆႉ ၶိုၼ်ႈလႅင်းၽႅဝ်ထိုင်မိူင်းၶႄႇဝႃႈ လႅင်းၽႅဝ်ထိုင်မိူင်းၸဝ်ႈဝၢင်း လႅင်းၽႅဝ်ထိုင်ၵႃႈလႂ် လႅင်းၽႅဝ်ထိုင်မိူင်းၸဝ်ႈဝၢင်းဢႃႈ ၼေႃႈ။ ၶၢဝ်းတၢင်းမိူင်းၸမ်လႅင်းၼႆႉ ငဝ်းလႅင်းလႅင်းၵေႃႈ မၼ်းၸိုဝ်ႈငဝ်းလႅင်းလိူၼ် မၼ်းၸိုဝ်ႈငဝ်းလႅင်းလၢဝ် မၼ်းၸိုဝ်ႈငဝ်းလႅင်းဝၼ်း လႅင်းမၼ်းၼႆႉ ပဵၼ်ၼိုင်ႈၵေႃႈဢမ်ႇႁူႉဢႃႈ။ ပိုၼ်းၶႄႇလႆႈတႅမ်ႈဝႆႉ ၸဝ်ႈဝၢင်းၸိူဝ်းတႅမ်ႈဝႆႉ ႁွင်ႉမေႃပေႇတၢင်ႇၶဝ်မႃး ၼပ်ႉသွၼ်ႇတူၺ်း ငဝ်းလႅင်းဢၼ်ၼႆႉပဵၼ်သင် မေႃပေႇတၢင်ႇၶႄႇၶဝ်မႃးၼပ်ႉသွၼ်ႇတူၺ်းဝႃႈ ဢေႃႈ ငဝ်းလႅင်းဢၼ်ၼႆႉ မၼ်းၸိုဝ်ႈလႅင်းလိူၼ်လႅင်းဝၼ်း မၼ်းၸိုဝ်ႈလႅင်းသင် မၼ်းပဵၼ်လႅင်း ၽူႈပၼ်လေႃးၵၵတ်းယဵၼ် ပေႃးဝႃႈပဵၼ်လႅင်းၸဝ်ႈၽႃႉၸဝ်ႈမျၢတ်ႈ ဝႃႈၸိူင်ႉၼႆ ၶႄႇၶဝ်တႅမ်ႈၼႆႉ ၵမ်းၼႆႉ ၸဝ်ႈဝၢင်းၶႄႇၼႆႉဝႃႈ ပဵၼ်ႁိုဝ် ငဝ်းလႅင်းဢၼ်ၼႆႉ ၸွင်ႇႁဝ်းတေလႆႈႁူႉၽွၼ်းလီမၼ်း ပေႇတၢင်ႇၶဝ်ၼပ်ႉသွၼ်ႇတူၺ်းဝႃႈ ထႅင်ႈ 500 ပီၼႆႉ တြႃးဢၼ်ၼၼ်ႉ တေမႃးၽႅဝ်မိူင်းႁဝ်း ၶႄႇၶဝ်ၼပ်ႉဝႆႉၸိူင်ႉၼႆ ၵေႃႈမႅၼ်ႈတႄႉ။ ဝၢႆးသေၽြႃးပဵၼ်ၸဝ်ႈ ဢဝ်ပရိၼိပ်ႉပၢၼ်ႇပႆ သႃႇသၼႃႇၽြႃးပဵၼ်ၸဝ်ႈ 500 ၼႆၵေႃႈ ၸုမ်းၽုၺ်ႇၽႄႈသႃႇသၼႃႇၼႆႉ ၽႅဝ်မိူဝ်းတၢင်းမိူင်းၶႄႇတႄႉ ပဵၼ်မႁႃႇယႃႇၼ ၽႅဝ်မိူဝ်းမိူင်းၶႄႇ 500 ပီ။ ထႅင်ႈ 500 ပီသမ်ႉ ၽႅဝ်မိူဝ်းမိူင်းၵူဝ်းရီးယႃး လႄႈ မိူင်းၵျပၢၼ်ႇၼၼ်ႉ ပဵၼ်ၸိူင်ႉၼႆ။ တႄႇဝႃႈ မုၼ်ၸဝ်ႈၶႄႇၶဝ်ၵေႃႈ လႆႈငိၼ်းပိုၼ်းၽြႃးပဵၼ်ၸဝ်ႈၼႆႉ ၶဝ်လႆႈႁၼ်ဢၢၼ်ႇတူၺ်းပိုၼ်းၽြႃးၼႆႉ ၸုမ်းၶဝ်မီးသွင်ၸုမ်း ၸုမ်းၽၢႆႇယၢၼ်ႇၶဝ်ၸုမ်းၼိုင်ႈ ၼေႃႈ ၸုမ်းဝၢၼ်ႈသိင်ႇၶဝ်ၼႆႉ ထႅင်ႈၸုမ်းၼိုင်ႈ ၶဝ်လုၵ်ႉမိူင်းၶႄႇၼႆႉ ပႆမႃးမိူင်းဢိၼ်ႇတိယၼႆႉ ၸႂ်သတ်ႉထႃႇဢွၼ်ပႆ ၸႂ်သင်ဢွၼ်ပႆ မုၼ်ၸဝ်ႈသႅဝ်လိၼ်ၶဝ်ၼႆႉ ၶဝ်ပႆၶႅၼ်ႇၼႃႇ ပႃးတင်းသွင်ၼႆႉ ၼေႃႈ ပႃးတင်းၸေႈသင် ၶဝ်ပႆမႃး တႅမ်ႈပိုၼ်းလူင်းမႃးၸွမ်းတၢင်းၼၼ်ႉၼႃႇ ၽႅဝ်မႃးမိူင်းလႂ်မိူင်းလႂ် သႃႇသၼႃႇၽႅဝ်ၵႃႈလႂ် မိူင်းဢႃႇၽႃႇၵၼ်ႇၼီႇသၼႃႇၼၼ်ႉၼႃႇ ၽႅဝ်မႃးပဵၼ်ၼိုင်ႈ ၶဝ်တႅမ်ႈၼႆႉ ၶဝ်တႅမ်ႈၼႆႉ ၵႂႃႇတီႈၶဝ်ၼၼ်ႉ ပႅတ်ႈသႂ်ႇၼႂ်းသွင် ၽၢႆႇလင်ၼၼ်ႉ တဵင်ႇသွင်ၼႆႉ မႃးၽႅဝ် ထိုင်တီႈဝႃႈ ၸုမ်းၽၢႆႇယၢၼ်ႇၶဝ် ၽၢႆႇယၢၼ်ႇၶဝ် ၶဝ်မႃးႁူၵ်းၸဝ်ႈ ၶႅဝ်မႃးတီႈတူၼ်ႈမႆႉၺွင်ႇပေႃးထိ၊ ၶႅဝ်မႃးၵႃႈလႂ်၊ ၶႅဝ်မႃးတီႈတူၼ်ႈမႆႉၺွင်ႇပေႃးထိၼႆႉ ဢေႃႈ မၼ်းဝွတ်ႈၵႂႃႇဝႆးၵႂႃႇ သင်ႇၶႃႇၵေႃႈမီးဢိတ်း ၸိူဝ်းၸိူဝ်း မုၼ်ၸဝ်ႈပုတ်ႉထၽႃႇသႃႇၵေႃႈ မႃးယူႇဝႆႉၼႆႉ ပဵၼ်ၸုမ်းႁိၼ်ႇတူႇၶဝ်ၵေႃႈ မႃးယူႇဝႆႉ ၸိူင်ႉၼႆၵေႃႈမီး ၶဝ်တႅမ်ႈဝႆႉ လႆႈႁိမ်ၵၼ်ၼၼ်ႉၼႆႉ ၼေႃႈ။ မိူဝ်ႈပၢၼ်ဢိင်းၵလဵတ်ႈၼၼ်ႉၼႆႉ တီႈတူၼ်ႈမႁႃႇပေႃးထိၼႆႉၼႆႉ မၼ်းၸိုဝ်ႈမုၼ်ၸဝ်ႈပုတ်ႉထၽႃႇသႃႇၼႆႉ မၼ်းမီးဢႃႈ။ သႃႇသၼႃႇၽြႃးပဵၼ်ၸဝ်ႈၼႆႉ ႁဵင် 12 သႅၼ်ႇၸူႇရီႇၼၼ်ႉၼႆႉ မၼ်းဝွတ်ႈဝၢႆးၵႂႃႇပဵၼ်မူတ်း ၶွင်ပဵၼ်သိုၵ်းပဵၼ်သိူဝ် ပိူၼ်ႈမႃးယႃႉသႃႇသၼႃႇ သႃႇသၼႃႇ မုၼ်ၸဝ်ႈမုၼ်ၸၢင်းၵေႃႈမီး တီႈမိူင်းၽြႃး လႆႈပၢႆႈၶိုၼ်ႈမိူဝ်းတၢင်းမိူင်းလွႆ မိူင်းႁိမဝၼ်ႇတႃႇပုၼ်ႉ လႆႈပၢႆႈမႃးတၢင်းမိူင်းသီႇပေႃႉ ပၢႆႈမႃးထိုင်တၢင်းမိူင်းမၢၼ်ႈ ၸိူဝ်းၼႆႉ မုၼ်ၸဝ်ႈမီးလႄႈ မုၼ်ၸဝ်ႈၽြႃးၶဝ်မႃးယူႇဝႆႉ ၽြႃးႁိၼ်ႇတူႇၶဝ်မႃးယူႇဝႆႉ ပေႃးပဵၼ်ၵျွင်းၶဝ်ၼႆႉ ပဵၼ်ၵျွင်းမႁၼ်းၼႆႉ ဢၼ်ၼႆႉ မိူဝ်ႈပၢၼ်ၼႆႉ လႆႈမႃးႁိမ်ၵၼ်ၼႃႇ ၼေႃႈ လႆႈမႃးႁိမ်ၵၼ် လင်လိၼ်ၼႆႉ ၶိုၼ်းပဵၼ်လင်လိၼ်ပုတ်ႉထၽႃႇသႃႇ လင်လိၼ်ႁိၼ်ႇတူႇ ႁိၼ်ႇတူႇၵေႃႈ ပဵၼ်ႁဝ်း ႁဝ်းလုမ်းလႃးမႃး ဢၢၼ်ႇ 600 ၵူႈႁဵင်ပီမႃးၼေႃႈ ႁဝ်းၵေႃႈထိုင်လႆႈ ပုတ်ႉထၽႃႇသႃႇၵေႃႈ ပဵၼ်ငဝ်ႈႁဝ်းၼေႃႈ ႁဝ်းထိုင်လႆႈၼႆ တေႃႇမိူဝ်ႈဝႃးမိူဝ်ႈသိုၼ်းၼႆႉ မိူင်းဢိၼ်ႇတိယ တိုၵ်ႉၼႄၵၢင်ၸႂ်ၼႆႉ လိၼ်ပုတ်ႉထၵယႃႇၼႆႉ လူဝ်ႇပဵၼ်ပုတ်ႉထၽႃႇသႃႇလႆႈၵူၺ်း ႁဵတ်းၼႆ ပၢၼ်ဢင်းၵိတ်ႉၶဝ်မႃးငူပ်ႉငီႉပၼ်ၵၼ်ၼႆႉ ပၢၼ် ထမ်ႇမတ ဢိၼ်ႇတိယ ၼေႇရုၶဝ်လႄႈ ၶဝ်မႃးငူပ်ႉငီႉၼႆႉ သၢင်ႇထုၵ်ႇတင်းသွင်ၽၢႆႇၼႆႉ ႁႂ်ႈပုတ်ႉထၽႃႇသႃႇၵေႃႈ ၶဝ်ႈပႃးၼႂ်းၸုမ်းပႂ်ႉပႃး ၵွင်းမူးမႃႇၽေႃးလိၼ်ၼႆႉ သီႇၵေႃႉ ႁႂ်ႈႁိၼ်ႇတူႇၵေႃႈ ၶဝ်ႈပႃးသီႇၵေႃႉ ၽဵင်ႇပဵင်းၵၼ် သမ်ႉဝႆႉၽူႈယႂ်ႇမၼ်းၵေႃႉၼိုင်ႈ ႁဵတ်းၼႆၵေႃႈ ဢုပ်ႉမႃးတေႃႇထိုင်ဝၼ်းမိူဝ်ႈၼႆႉ။ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ ၽၢႆႇပုတ်ႉထၽႃႇသႃႇ မိူင်းဢိၼ်ႇတိယၼႆႉ တုၵ်းယွၼ်း ႁႂ်ႈလႆႈပဵၼ်ပုတ်ႉထၵယႃႇ ႁႂ်ႈလႆႈပဵၼ်ပုတ်ႉထၽႃႇသႃႇသႄႉသႄႉ တေႃႇၸိူင်ႉၼႆ မၼ်း ပၼ်ႁႃမၼ်းမီးၵႂႃႇ ႁဵတ်းၼႆ။ ၼၼ်ႉမၢႆဝႃႈ ဢၼ်မုၼ်ၸဝ်ႈၶႄႇပႃးၼိုင်ႈၼႆႉ မၼ်းၸဝ်ႈၶႅဝ်မႃးတီႈဢၼ်ၽြႃးပဵၼ်ၸဝ်ႈပဵၼ်ၽြႃး မၼ်းလႆႈတူၺ်းၼႂ်းလိၵ်ႈၼႆႉ လႆႈႁၼ်ၼႂ်းလိၵ်ႈၼႆႉ မၼ်းၼမ်ယၢပ်ႇၼႃႇ ၶဝ်မႃးၸွမ်းၵၼ်ၼႆႉ မၼ်းမႃးယူႇၵႃႈပုၼ်ႉၼႆႉ မႃးဝူၼ်ႉၶိူဝ်းၽြႃးပဵၼ်ၸဝ်ႈၼႆႉ မုၼ်ၸဝ်ႈၶႄႇ မုၼ်ၸၢင်းၶႄႇပႃးၼႆႉ ပေႃးမၼ်းဝူၼ်ႉမိူဝ်ႈလႂ်မိူဝ်ႈလႂ်ၵေႃႈ ၼမ်ႉတႃဢွၼ်ယွႆႉတူၵ်း ယွႆႉတူၵ်းမႃးတိၵ်းတိၵ်း မၼ်းယဵၼ်လႆႈ မၼ်းၸဝ်ႈႁႆႈ မုၼ်ၸဝ်ႈၶႄႇပႃး မၼ်းၸဝ်ႈႁႆႈ ၶေႃးၶူမ်မႃးႁႆႈဢေႃႈ ႁဝ်းလႆႈပဵၼ် လႆႈႁၼ်တူဝ်ၽြႃးပဵၼ်ၸဝ်ႈ လႆႈငိၼ်းၸိုဝ်ႈသဵင်မၼ်းတူၺ်း လႆႈထွမ်ႇဢဝ်တြႃးၶေႃႈသင်ႇသွၼ်မၼ်းၸဝ်ႈတူၺ်း ႁဝ်းလႆႈႁႅင်းပဵၼ်မႃးၺႃးၽြႃးပဵၼ်ၸဝ်ႈၼေႃႈ၊ ပဵၼ်ႁႂ်ႈႁၼ်ၽြႃးပဵၼ်ၸဝ်ႈ ပဵၼ်ၶုၵ်းၸႂ်လႆႈၽြႃးပဵၼ်ၸဝ်ႈလႄႈ မၼ်းႁႆႈၼႂ်း 7 ဝၼ်း 7 ၶိုၼ်းဝႃႈ။ လၢႆဝၼ်းလၢႆၶိုၼ်း လၢႆဝၼ်း မၼ်းၼပ်ႉယမ်ၽြႃးတႄႉတႄႉၵႂႃႇ ၸွင်ႇၸႂ်ႈ။ ၼပ်ႉယမ်တႄႉတႄႉဝႃႈ ဢၢႆႈ ထိုင်တီႈဝႃႈ တႆးၵေႃႉမၼ်းတႅမ်ႈမၢႆပိုၼ်းၸိူဝ်းၼၼ်ႉ တႅမ်ႈယဝ်ႉမူတ်းဢႃႈ။ ၵႃႈလႂ်ပဵၼ်သၢႆငၢႆ ပဵၼ်ၵႃႈလႂ်မီးသင်ႇၶႃႇရႁၢၼ်း ၵႃႈမၼ်းတႅမ်ႈယဝ်ႉ လူဝ်ႇသိုပ်ႇၶၢဝ်းတၢင်းထႅင်ႈ တႆးၵေႃႉ ၵႃႈႁဝ်းသိုပ်ႇၶၢဝ်းတၢင်းၵႂႃႇထႅင်ႈ မုၼ်ၸၢင်းၶႄႇပႃးၼၼ်ႉ ၵေႃႈဢမ်ႇၵႂႃႇၵႃႈလႂ်ယဝ်ႉ ၵေႃႈလႆႈယူႇၵႃႈၼႆႉၵူၺ်း။ တေႃႇပေႃးတၢႆ ၵေႃႈလႆႈပႂ်ႉလုမ်းလႃး တူၼ်ႈမႆႉၺွင်ႇပေႃးထိၼႆႉ မုၼ်ၸဝ်ႈၶႄႇၼႆႉ ႁတ်းႁၢၼ်ၼႃႇ ၸႂ်ႈၸႂ်ႈၸႂ်ႈ။ ၵႂႃႇၼႆႉ ၶၢဝ်းတၢင်းႁဝ်းပႆႇယဝ်ႉလူး ၸဝ်ႈဝၢင်းပၼ်ပုၼ်ႈၽွၼ်းႁဝ်းမႃး ႁဝ်းလူဝ်ႇတႅမ်ႈလူဝ်ႇမၢႆ ၶိုၼ်းဢဝ်ပိုၼ်းၸိူဝ်းၼႆႉ မိူဝ်းမိူင်းႁဝ်း ၵဝ်မႃးမိူဝ်းယဝ်ႉ ၵဝ်ယွၼ်းသူးပဵၼ်ၽြႃး။ မုၼ်ၸၢင်းၶႄႇဝႃႈၼၼ် ယွၼ်းသူးပဵၼ်ၽြႃး ယွၼ်းသူးပဵၼ်ၼၼ် မၼ်းၵေႃႈယူႇသဝ်းတေႃႇတီႈတူၼ်ႈမႃႇပေႃးထိ တေႃႇပေႃးလွၼ်ႇၵႂႃႇၵေႃႈ ပိူၼ်ႈၵေႃႈ ၵႃႈၶုမ်ပၢင်ႁဵဝ်ႈမၼ်း မီးၵႃႈလႂ်ၼႆလႄႈၵေႃႈ လႆႈငိၼ်းတွင်းမၢႆတွင်းဝႆႉ။ ဢၼ်ၼၼ်ႉ ၶိုၼ်းၽႂ်ယၢင်ႇၼႆႉ မၼ်းၵေႃႈတႅမ်ႈဝႆႉဝႃႈ တႆးၵေႃႉလႆႈၶိုၼ်းပႂ်ႉတီႈတူၼ်ႈမႆႉၺွင်ႇပေႃးထိၼႆႉ လွၼ်ႇၵႂႃႇၵေႃႈ ပိူၼ်ႈမၼ်းဝႃႈၸိူင်ႉၼႆ။ မၼ်းလႆႈ မၼ်းၸဝ်ႈၶိုၼ်းမိူဝ်းမိူင်းသီႇႁူဝ်ႇ ၶိုၼ်းၶီႇႁိူဝ်း ၶိုၼ်းမိူဝ်းတၢင်းမိူင်းၶႄႇ ၸဝ်ႈၽႂ်ယၢင်ႇၼႆႉၵေႃႈ မၼ်းၸဝ်ႈလွၼ်ႇ ၶိုၼ်းမိူဝ်းလွၼ်ႇမိူင်းၶႄႇၼႆႉ ၼႆႉဝႃႈ ၶိုၼ်းမႃးပေႃးထိၼႆႉ မၼ်းလိုၵ်ႉလင်ၵၼ်ၼႆၵႂႃႇ။ တႄႇဝႃႈ ၽြႃးပဵၼ်ၸဝ်ႈဝႃႈ ၵႂႃႇလူႇၵႂႃႇဝႆႈ လႆႈၵုသူဝ်ႇၼႆႉ တေႃႇထိုင်တေႃႈလဵဝ် ၵူၼ်းမိူင်းမၢၼ်ႈၸိူဝ်းၼႆႉၵေႃႈ ဢွၼ်ၵၼ်ၵႂႃႇလူႇၵႂႃႇဝႆႈ၊ ၵူၼ်းပုတ်ႉတၢင်းၵမ်ႇၽႃႇ ဢွၼ်ၵၼ်ၵႂႃႇလူႇၵႂႃႇဝႆႈ။ ပေႃးဝႃႈႁဝ်းပဵၼ်ၸၢဝ်းၶိူဝ်း ၶိူဝ်းယၢင်ႇပုတ်ႉထၽႃႇသႃႇ ႁဝ်းပွင်ပဵၼ်ဝႆႉၼႆလႄႈၵေႃႈ ဢွၼ်ၵၼ်ၵႂႃႇဝႆႈၵၼ်လႄႈ ပဵၼ်ၵူၼ်းၼိုင်ႈၸၢတ်ႈၼႆႉ ၼိုင်ႈပွၵ်ႈၼႆႉ ႁႂ်ႈလႆႈၵႂႃႇဝႆႈတူၺ်း။ ဢၼ်ႁဝ်းလၢတ်ႈၼၼ်ႉ မၼ်းဢမ်ႇပေႃးတိူဝ်ႉယိၼ်းမၼ်း ပေႃးတူဝ်ႁဝ်းၵႂႃႇထိုင်ၼႆႉ ႁဝ်းတေလႆႈႁူႉ ဢရသႃႇႁဝ်းၵႂႃႇၽႅဝ် တီႈလိၼ်ဢွင်ႇမၢၼ်ၼႆႉ ႁဝ်းတေလႆႈႁူႉ။ ၵွပ်ႈပိူဝ်ႈၸိူင်ႉၼႆ ၼႆႉပဵၼ်ပိုၼ်း ပွတ်းဢွၼ်ႇတွၼ်ႈၼိုင်ႈ ဢၼ်ႁဝ်းၸဝ်ႈလႆႈၵဵပ်းႁွမ်ႁူႉမႃး ၶိုၼ်းမႃးၸႅၵ်ႇပၼ်ပေႃႈမႄႈဢွၵ်ႇၶွင်ႁဝ်း။ ၽြႃးပဵၼ်ၸဝ်ႈဝႃႈ ႁႂ်ႈႁဵတ်းၵွင်းမူး ပဵၼ်တီႈ သင်ႇဝေႇသၼိယၼႆႉ ပဵၼ်လိၵ်ႈလႆႈသင်ႇဝေႇၵ။ ပဵၼ်လိၵ်ႈလႆႈသင်ၵေႃႈ သင်ႇဝေႇၵၼၼ်ႉၵေႃႈ ဢေႃႈ ၽြႃးပဵၼ်ၸဝ်ႈၼႆႉ ၵၢမ်ႇယႂ်ႇမုၼ်သုင်သေပိူၼ်ႈ တင်းၵမ်ႇၽႃႇယဝ်ႉ တင်း 31 ၶူင်းၼႆႉ ၽြႃးပဵၼ်ၸဝ်ႈၼႆႉ ၵၢမ်ႇယႂ်ႇ ၽုင်းယႂ်ႇ ၺၢၼ်ႇယႂ်ႇ မီးၵေႃႉဢၼ်တႅၵ်ႈ ဢတုရိယၼႃႇ မီးဢၼ်တႅၵ်ႈ ၽီၵေႃႈဢမ်ႇတႅၵ်ႈလႆႈ ၵူၼ်းၵေႃႈဢမ်ႇတႅၵ်ႈၼိုင်ႈလႆႈ သတ်းၵေႃႈဢမ်ႇတႅၵ်ႈၼိုင်ႈလႆႈ ၽီသၢင်သတ်းၵူၼ်းၼႆႉ ဢမ်ႇၶိုတ်းလႆႈ ၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈ ၸွင်ႇတေၶိုတ်းလႆႈ ၶိုတ်းလႆႈ တေႃႇၵႃႈၽြႃးပဵၼ်ၸဝ်ႈ ၵုင်ႇၽုင်းမုၼ်ငဝ်း ယႂ်ႇၵေႃႈပဵၼ်ၸိူင်ႉၼႆ ၼႆၵေႃႈ ယင်းဢမ်ႇလွတ်ႈတၢင်းတၢႆ ၸွင်ႇလွတ်ႈၼႃႇ။ ပေႃးၼႆ သူၵေႃႈဝႃႈ မီးၽုင်းသင်ၸိူဝ်းၼႆႉ ဝၼ်းၼိုင်ႈ ႁဝ်းၸိူဝ်းၼႆႉၵေႃႈ ဢမ်ႇလွတ်ႈလႆႈတၢင်းတၢႆ ၸွင်ႇတေလွတ်ႈလႆႈ ၼႆႉ တေလႆႈဢဝ်သင်ႇဝေႇၵၸိူဝ်းၼႆႉၵေႃႈ ၵွပ်ႈၼႆ ပေႃးဝႃႈႁဝ်းၶုၵ်းၸႂ်လႆႈ ဢေႃႈ တေႃႇၽြႃးပဵၼ်ၸဝ်ႈ ယင်းဢမ်ႇလွတ်ႈဢဝ်ၼိပ်ႉပၢၼ်ႇၼေႃႈ ပေႃးဝႃႈသူၵေႃႈဝႃႈ ၵေႃႈၵွတ်ႇၶလွတ်ႈဢွၼ်ႇၵူၺ်း ႁဝ်းလူဝ်ႇမီးသတိသင်ႇဝေႇၵ လူဝ်ႇႁဵတ်းၵၢၼ်တၢင်းလီၼမ်ၼမ် လူဝ်ႇႁဵတ်းၵၢၼ်တႃႇၼၼမ်ၼမ် လူဝ်ႇႁဵတ်းၵၢၼ်သီႇလၼမ်ၼမ် လူဝ်ႇႁဵတ်းၵၢၼ်သမထဝိပသ်သၼႃႇယမ်ယမ် ၼႆ ဢၼ်ၼႆႉ ႁဝ်းတေလႆႈပဵၼ်သင်ႇဝေႇၵၸိူင်ႉၼႆ။ ပေႃးႁဝ်းမီးသင်ႇဝေႇၵၸိူင်ႉၼႆ ႁဝ်းလႆႈၵၢပ်ႈၶဵဝ်တီႈပုတ်ႉထၵယႃႇ ၼႆၵေႃႈ ႁဝ်းဢွၵ်ႇၸႂ်ၸိူင်ႉၼႆ ႁဝ်းတေၶႂ်ႈႁဵတ်းၵၢၼ်လီမႃးဝႃႈ တေၶႂ်ႈႁဵတ်းၵၢၼ်ၼၼ်ႉ ပေႃးၼၼ်ၼႆ ပေႃးႁဝ်းယူႇလူင်လူၺ်ႈလိုမ်းၶိင်းၵၼ်ဝႃႈၼၼ် ႁဝ်းဢမ်ႇၶုၵ်းၸႂ်လႆႈႁဵတ်းၵၢၼ်လီၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းလိုမ်း ပိူၼ်ႈႁွင်ႉဝႃႈ ၵူၼ်းၼၼ်ႉ ၵူၼ်းလိုမ်းတူဝ် ပိူၼ်ႈႁွင်ႉဝႃႈ ၵူၼ်းဢၼ်လိုမ်းတူဝ်ၼၼ်ႉၼႆႉ ၶဝ်မေႃၵူဝ် ဢေႃႈ ၽေးၵိူတ်ႇထဝ်ႈပဵၼ်တၢႆၼႆႉ လီၵူဝ်တႄႉဝႆႉ မိူဝ်ႈပႆႇထဝ်ႈၼႆႉ လီႁဵတ်းဝႆႉတၢင်းလီၼႆႉၼမ်ၼမ် မိူဝ်ႈပႆႇၸဵပ်းၼႆႉ လီႁဵတ်းဝႆႉတၢင်းလီၼႆႉၼမ်ၼမ် မိူဝ်ႈပႆႇတၢႆၼႆႉ လီႁဵတ်းဝႆႉတၢင်းလီၼႆႉၼမ်ၼမ်ၼႆ ႁဝ်းပွင်ႇၸႂ်ၸိူင်ႉၼႆ ႁဝ်းၶတ်းၸႂ်ႁဵတ်းၵၢၼ်လီၵုသူဝ်ႇၼၼ်ႉၼႃႇ။ မိူၼ်ၸိူင်ႉ ပေႃႈသၢမ်ၶဝ် မႄႈၼူၼ်းၶဝ် ဢွၼ်ၵၼ်မႃးႁဵတ်းၵၢၼ်လီၵုသူဝ်ႇၸိူင်ႉၼႆ ၼႆႉပွင်ႇဝႃႈ ႁဝ်းၼႆႉ ဢမ်ႇၸႂ်ႈၵူၼ်းလူင်လူင်လိုမ်းလိုမ်း ၽြႃးပဵၼ်ၸဝ်ႈႁေႃးဝႆႉ ဢပမႃႇတေႃး ဢမတံ ပတံ ပမႃႇတေႃး မသၼေႃး ပတံ ၼေႃႈ။ ၵူၼ်းဢၼ်ဢမ်ႇလူင်ဢမ်ႇလိုမ်းၼႆႉ သဵၼ်ႈတၢင်းၼိပ်ႉပၢၼ်ႇၼႆႉ ပိုတ်ႇပၢင်ႇဝႆႉယဝ်ႉ။ ၵူၼ်းဢၼ်လူင်လူင်လိုမ်းလိုမ်းၼႆႉ သမ်ႉတေလႆႈတၢႆၶိုၵ်ႉၶိုၵ်ႉယႂ်ႇယႂ်ႇ ပွင်ႇဝႃႈၸိူင်ႉၼႆ။ ၵေႃႈ ယႃႇပေလူင် ယႃႇပေလိုမ်း တႄႉႁဝ်းၼႆႉ ၶတ်းၸႂ်ပၵ်းၼႂ်းသဵၼ်ႈတၢင်းၼိပ်ႉပၢၼ်ႇ ဢၼ်ႁူၵ်းဢၼ်ႁႃႈမၼ်းၼႆႉ ႁႂ်ႈမၼ်းပိုတ်ႇပၢင်ႇဝႆႉ ပုၼ်ႈတႃႇႁဝ်းၼႆႉ ႁဝ်းလႆႈႁဵတ်း တႃႇၼၵေႃႈ လူဝ်ႇႁဵတ်းၼမ်ၼမ်၊ သီႇလၵေႃႈ လူဝ်ႇႁဵတ်းၼမ်ၼမ်၊ သမထဝိပသ်သၼႃႇၵေႃႈ လူဝ်ႇႁဵတ်းယမ်ယမ်ၼႃႇ ၼႆတွင်းဝႆႉၼႆ။ ၵေႃႈၸင်ႇဝႃႈ ဢၼ်ၼႆႉ ႁဝ်းလၢတ်ႈၼႄလွင်ႈသတိၼေႃႈ၊ သတိယံ မိတ်ႉသ သင်ႇၶေႇ ဝႃႇ ပုၵ်ႉၵလေႇ တိထိတုဝႃႇ မႃႇတရိ ပိတရိ သႃႇပိ ဢတ်ႉထေႃး သိတ်ႉထမိပႃႇတရိ ဢၼ်ဝႃႈၼၼ်ႉ တီႈၽင်တမ်းမေႃႈၶမ်းၼႆႉၵေႃႈ မၼ်းၵေႃႈပဵၼ်ထၢတ်ႈၵွင်းမူးၼႆႉ ပႃးဢၼ်ၼိုင်ႈၼႃႇ သတိယံ မိတ်ႉသ ၼႆႉ သတိဢဝ်မႃးႁဵတ်း လႄႈ ၵွင်းမူးမႁႃႇပေႃးထိ လူင်ၵႃႈၼႆႉ ၼႆႉၵေႃႈပဵၼ်တီႈ ၽီသၢင်သတ်းၵူၼ်း မႃးလူႇမႃးဝႆႈ၊ မၢင်ၸိူဝ်းၵေႃႈ တေမႃးယွၼ်းသူးပဵၼ်ၽြႃး ၸိူင်ႉၼႆ ၶုၼ်ၸၢင်းၶႄႇၼၼ်ႉၼႃႇ၊ မၢင်ၸိူဝ်းၵေႃႈ တေမႃးယွၼ်းသူးပဵၼ်သိၵပုတ်ႉထ၊ မၢင်ၸိူဝ်းၵေႃႈ ရႁၼ်းတႃႇ၊ မၢင်ၸိူဝ်းၵေႃႈ ဢဵၵ်ႉၵသႃႇဝၵ မႁႃႇသႃႇဝၵ ပၵတိသႃႇဝၵ ၼႆႉ မၼ်းတေၸၢင်ႈမီး ၼႆ ၸိူင်ႉၼႆမႃး ပုၼ်ႈတႃႇလေႃးၵၵေႃႈ မၼ်းတေၶႅမ်ႉလႅပ်ႈ ၼႆ ပဵၼ်ၼမိတ်ႈလီ ၼႆ ႁဝ်းဝႃႈ လူဝ်ႇႁူမ်ၸူမ်းၸွမ်း တၢင်းလူႇတၢင်းတၢၼ်းၶဝ် သင်ဝႃႈ လၵ်းၼႄလွင်ႈပိုၼ်း မႃးပေႃးတီႈၵႃႈၼႆႉဢေႃႈ တီႈၼၼ်ႈ ၵိင်ႇတတသုတ်ႈ ဢၼ်ဝႃႈၼၼ်ႉ ၶုၼ်ၽီၸဝ်ႈၼိုင်ႈ လူင်းမႃး မႃးထၢမ်ၽြႃးပဵၼ်ၸဝ်ႈ ထၢမ်ႁႃႈၶေႃႈ ထၢမ်လၢႆၶေႃႈ ၽြႃးပဵၼ်ၸဝ်ႈ သမ်ႉတွပ်ႇပၼ်ႁူၵ်းၶေႃႈ။ ၼၼ်ႉၼၼ်ႉၼႆႉ ဢၼ်ႁဝ်းၸဝ်ႈၶႂ်ႈလၢတ်ႈၼႆႉၵေႃႈ ပဵၼ်ၶေႃႈမၢႆႁႃႈၼႆႉ။ မၢႆၼိုင်ႈၼႆႉၵေႃႈ ၵိင်ႇတတေႃးႁေႃးတိ လၢတ်ႈ ၵိင်ႇတတေႃး ၽြႃးတေႃးႁေႃးတိ ၽြႃးပဵၼ်ၸဝ်ႈၶႃႈ ႁႂ်ႈပေႃးမီးႁႅင်း ႁဝ်းၵေႃႈတေလႆႈလူႇသင် ၽြႃးပဵၼ်ၸဝ်ႈဝႃႈ ၼေႃႈ။ ဢၼတ်ႉတေႃး ၽြႃးတေႃးႁေႃးတိ ၶုၼ်ၽီဢိူၺ်း ပေႃးလူႇၶဝ်ႈၼႆႉ ပဵၼ်ဢဵၼ်ႁႅင်းဢိူဝ်ႈ ၼႆဝႃႈ ၸွမ်းဢၼ်ၵွတ်ႇမၼ်းၵေႃႈလႆႈၼေႃႈ။ ၶႂ်ႈမီးႁႅင်းၸိုင် ယႃႇပေမိူင် ပွင်ၶိူင်ႈလူႇၶဝ်ႈတႃႉ။ ၶႂ်ႈမီးႁႅင်းၸိုင် ယႃႇပေမိူင် ပွင်ၶိူင်ႈလူႇၶဝ်ႈတႃႉ။ ၶုၼ်ၽီမႃးထၢမ် ပေႃးၶႂ်ႈမီးႁႅင်း တေလႆႈလူႇသင် ၽြႃးပဵၼ်ၸဝ်ႈ တေလႆႈလူႇၶဝ်ႈ။ ၵိင်ႇတတေႃး ႁေႃးတိ ဝုၼ်ႇၼတေႃး ၶႂ်ႈႁၢင်ႈလီ ႁဝ်းၵေႃႈတေလႆႈလူႇသင်ၶႃႈ။ ၽြႃးပဵၼ်ၸဝ်ႈဝႃႈ ပုတ်ႉထတေႃး ႁေႃးတိ ဝုၼ်ႇၼတေႃး ပေႃးၶႂ်ႈႁၢင်ႈလီၼႆ တေလႆႈလူႇၶူဝ်းဝႃႈ ဝႃႈၸွမ်းၼႆ။ ၶႂ်ႈႁၢင်ႈလီၸိုင် ယႃႇပေမိူင် ပွင်ၶိူင်ႈလူႇၶူဝ်းတႃႉ။ ၶႂ်ႈႁၢင်ႈလီၸိုင် ယႃႇပေမိူင် တႃလႅင်းၼႆႉ တေလႆႈယူႇၽႆးၼႆႉ ဝႃႈၸွမ်း ၶိူင်ႈတႃလႅင်းၸိုင် ယႃႇပေမိူဝ်ႈ ပွင်ၶိူင်ႈယူႇၽႆးတႃႉ။ ၶိူင်ႈတႃလႅင်းၸိုင် ယႃႇပေမိူဝ်ႈ ပွင်ၶိူင်ႈယူႇၽႆးတႃႉ။ ၼႆႉ ပေႃးၶႂ်ႈသိူဝ်းသႃႇ တေလႆႈယူႇႁင်းၼေႃႈ၊ ပဵၼ်တတေႃး သုၶတေႃး ႁေႃးတိ။ ဢေႃႈ ပေႃးၶႂ်ႈသိူဝ်းသႃႇ တေလႆႈယူႇႁင်း ၽြႃးပဵၼ်ၸဝ်ႈဝႃႈ ၺႃႇၼတေႃး ႁေႃးတိ သုၶတေႃး။ ပေႃးၶႂ်ႈသိူဝ်းသႃႇၼႆ တေလႆႈလူႇတၢၼ်း ၶိူင်ႈၶီႇဝႃႈၼေႃႈ၊ ၶီႇ လူႇတၢၼ်းႁိူဝ်း လူတ်ႉယထႃး မႃႉယထႃး လူတ်ႉၵႃး ၸိူဝ်းၼႆႉ ၼႆႉပဵၼ်ၶိူင်ႈၶီႇၼႆ ဝႃႈၸွမ်းႁဝ်းဝႃႈ ၵႃးၼႆႉၵေႃႈလႆႈၼေႃႈ။ ၶႂ်ႈသိူဝ်းသႃႇၸိုင် ယႃႇပေမိူဝ်ႈ ပွင်ၶိူင်ႈလူႇၵႃးတႃႉ။ ၶႂ်ႈသိူဝ်းသႃႇၸိုင် ယႃႇပေမိူဝ်ႈ ပွင်ၶိူင်ႈလူႇၵႃးတႃႉ။ ပဵၼ်တတေႃး သပ်ႉပတေႃး ႁေႃးတိ။ ၽြႃးပဵၼ်ၸဝ်ႈဝႃႈ ႁႂ်ႈဝူၼ်ႉတဵမ်ထူၼ်ႈ ၵူႈသင်ၵူႈပိူင်ၼၼ်ႉ တေလႆႈလူႇသင်ၶႃႈၼႆ ၽြႃးပဵၼ်ၸဝ်ႈဝႃႈၼေႃႈ။ ဢုပသယံ တတႃႇတိ ဝႃႈၼေႃႈ။ ဢုပသယံ တတႃႇတိၼႆႉ ပွင်ႇဝႃႈ တေလႆႈလူႇၵျွင်းၼႆလႄႈ ပေႃးၶႂ်ႈတဵမ်ထူၼ်ႈၼႆ တေလႆႈလူႇၵျွင်းဝႃႈ၊ တေလႆႈလူႇႁင်းၵေႃႈ တေလႆႈလူႇၵျွင်း။ ပေႃးလူႇၵျွင်းၼႆ မၼ်းတဵမ်ထူၼ်ႈမူတ်းဝႃႈ။ ဢဝ်ၼႆဝႃႈ ၸွမ်းၶႂ်ႈတဵမ်ထူၼ်ႈၸိုင် ယႃႇပေမိူဝ်ႈ ပွင်ၶိူင်ႈလူႇၵျွင်းတႃႉ။ ၶႂ်ႈတဵမ်ထူၼ်ႈၸိုင် ယႃႇပေမိူဝ်ႈ ပွင်ၶိူင်ႈလူႇၵျွင်းတႃႉ။ ပေႃးၶႂ်ႈတဵမ်ထူၼ်ႈၼႆ ႁဝ်းတေလႆႈလူႇသင်။ ၼႆႉသေ ၸဝ်ႈၵျွင်းၼႃးႁူၵ်းၼႆႉ ဢွၼ်ႁဵတ်းၵၢၼ်ႁဵတ်းၵျွင်း မၢင်သႂ် ႁိူဝ်ႈပိူင်သႂ် မိူဝ်ႈပူၼ်ႉမႃး 40 ပီ ႁဝ်းယၢမ်ႈမႃးၽႅဝ်ပွၵ်ႈၼိုင်ႈၼႃႇ ႁူၵ်းၼႆႉ ႁိုင်ၼႃႇ ၵေႃႈပေႃးပႆႇၵိူတ်ႇ မိူဝ်ႈၸဝ်ႈသြႃႇလူင်ၵေႃႈ ပွၵ်ႈလွၼ်ႉၼၼ်ႉ ႁဝ်းမႃးသၢင်ႈယူႇ ႁဝ်းလႆႈပဵၼ်မုၼ်ၸၢင်းဢွၼ်ႇ လႆႈလႆႈ 2 ဝႃႇယူႇ တီႈၼႆႈ ႁဝ်းလႆႈ 44 ဝႃႇၼႃႇ ပူၼ်ႉမႃး 42 ပီ ႁဝ်းယၢမ်ႈမႃးပဵၼ်ၵျွင်းမႆႉၵျွင်းသင်ၼၼ်ႉၼႃႇ ၼေႃႈ။ ႁဝ်းယၢမ်ႈမႃးပွၵ်ႈ ပွၵ်ႈဝႃႈၼၼ်ႉၵေႃႈ မႃးၽႅဝ် ၶိုၼ်းမႃးၽႅဝ်ပွၵ်ႈၼႆႉ ၸူမ်းတႄႉ ဢွၵ်ႇယဝ်ႉၵေႃႈ ပၢင်းမႃး ယဝ်ႉၵေႃႈ လႆႈမႃး သင်ၵေႃႈ လႆႈမႃးႁေႃးတြႃးၼႆႉ ႁဵတ်းၸူမ်း မီးတီႈဝႃႈ တၵႃႇႁဝ်းၵေႃႈ ၸူမ်းမႃး ၸူမ်းမႃး ၸူမ်းဢိတ်းၼႃႇ ၸူမ်းၼမ်ၼမ်မႃး ၸူမ်းတေႃႇတႄႉႁႃႉ ၸူမ်းတႄႉတႄႉႁႃႉ ၸူမ်းတႄႉတႄႉ ၵူႈမႃးၵေႃႈ ၶိုၼ်းမႃးတၢင်ႇၶိင်းၵွင်းမူး ႁႂ်ႈယဝ်ႉတူဝ်ႈၼေႃႈ။ တႄႇဝႃႈ ၶႂ်ႈတဵမ်ထူၼ်ႈၸိုင် ယႃႇပေမိူဝ်ႈ ပွင်ၶိူင်ႈလူႇၵျွင်းၼႃႇ ပေႃးလူႇၵျွင်းၼႆႉ တဵမ်ထူၼ်ႈၵူႈမဵဝ်း။ မုၼ်ၸဝ်ႈၼိုင်ႈပႃးၼႃႇ ပေႃးပႆႇမီးၵျွင်းၼႃႇ မၼ်းၸဝ်ႈၵေႃႈ သင်လဝ်ႈသင်လဵဝ် တေၵႂႃႇတၢင်းလႂ်မၼ်းဢမ်ႇႁူႉ။ ပေႃးမီးၵျွင်းယဝ်ႉၼႆ မၼ်းၸဝ်ႈၵေႃႈ ၼင်ႈမႃးတီႈၵျွင်းၼႆႉ ႁဵတ်းတႃႇၼၵေႃႈႁဵတ်း သီႇလၵေႃႈႁဵတ်း ၵၼ်ႇထတုရ ဝိပသ်သၼႃႇတုရ မၼ်းၸဝ်ႈႁဵတ်းလႆႈလီလီငၢမ်းငၢမ်းၼႆႉ ပေႃးမီးၵျွင်းၼႆႉ တဵမ်ထူၼ်ႈ ႁဵတ်းႁႂ်ႈဝႃႈတဵမ်ထူၼ်ႈၼႆႉ ဢွင်ႈတီႈၼႆႈ သင်ဝႃႈဢမ်ႇပဵၼ်ၵျွင်း ၼေႃႈ ပဵၼ်ၵၢင်ၼႅတ်ႉၵၢင်ပၢင်ႇဝႆႉၼႆ ၸွင်ႇပိူၼ်ႈတေမႃးလူႇ မႃး ပိူၼ်ႈတေမႃးလဵင်ႉဝူဝ်း မႃးလဵင်ႉမဵဝ်း ႁဵတ်းၼႆၵူၺ်း။ ပေႃးပဵၼ်ၵျွင်းၼႆလႄႈ ပိူၼ်ႈမႃးလူႇၵူႈမဵဝ်း မိူၼ်တီႈၵျွင်းၼႆႉ ၸွင်ႇလူႇလူႇ ၶဝ်ႈသၢၼ်ၵေႃႈမႃးလူႇ မွၵ်ႇၵေႃႈမႃးလူႇ ၽိူၼ်ၵေႃႈမႃးလူႇ မႅၵ်ႉၵေႃႈမႃးလူႇ ၽႅၼ်ႇသိူဝ်ႇလူင် ၸိူဝ်းၼႆႉၵေႃႈ ပိူၼ်ႈမႃးလူႇ ဢေႃႈ ၵူႈပိူၼ်ႈဝၢၼ်ႈ ပိူၼ်ႈမႃးလူႇ မၢင်ၸိူဝ်းမႃးလူႇပႃး ယွၼ်ႉသူပ်းလႅင်မႃးလူႇ။ ပေႃးသၢဝ်တၢႆၼႆၵေႃႈ ႁွင်ႉႁဵတ်းၼႃႇ ဢဝ်ယွၼ်ႉသူပ်းလႅင်မႃးလူႇ မၼ်းၸမ်မႃးလူႇၼၼ်ႉၼႃႇ။ လႄႈ ပိူၼ်ႈလူႇၵူႈမဵဝ်းဢႃႈ ၶႂ်ႈတဵမ်ထူၼ်ႈၸိုင် ယႃႇပေမိူဝ်ႈၽွင်ႁိုဝ် ဢေႃႈ ပေႃးလူႇၵျွင်းၼၼ်ႉ တဵမ်ထူၼ်ႈၵူႈမဵဝ်း သပ်ႉပတ သပ်ႉပတိ မီးၸွတ်ႇမီးၸေး ႁိူၼ်းတီႈၵျွင်းၼႆႉ ၶူဝ်းၼႂ်းသွင်ၾႆးၼႆႉ ၶဝ်ဝႃႈ ဝၢၼ်ႇႁဝ်းၼႆႉၼႃႇ ဝၢၼ်ႇၵိၼ်ၶဝ်ႈ ဝၢၼ်ႇၼႃႇ ပေႃးမၼ်းလႅၵ်ႈၵၼ် ဝၢၼ်ႇၵိၼ်ၶဝ်ႈ ၵႃႈႁိူၼ်းၼိုင်ႈလင်ႁေ ၵျွင်းၼိုင်ႈလင်ၼႆႉ ဝၢၼ်ႇၵိၼ်ၶဝ်ႈၵႃႈလႂ်ၼမ် မၼ်းတဵမ်ထူၼ်ႈ ပေႃးလိူဝ် ပေႃးလိူဝ် ပေႃးလိူဝ်ၼၼ်ႉၼႃႇ လႆႈႁဵတ်းၵျွင်းယူႇလႄႈ ဢေႃႈ ဝၢၼ်ႇၼႆႉမၼ်းယႂ်ႇ တႄႇမိူဝ်ႈပၢၼ်ၽြႃးပဵၼ်ၸဝ်ႈ သထေးၼၼ်ႇတိယၼႆႉ ႁဵတ်းၵျွင်းလူႇၽြႃးပဵၼ်ၸဝ်ႈ မၼ်းယၢပ်ႇၼမ်ႉမၼ်း မၼ်းၼၼ်ႉၼႃႇ။ ဝၼ်းၼၼ်ႉ ၸဝ်ႈမွၵ်ႉၵလၢၼ်ႇ သမ်ႉၶိုၼ်ႈမိူဝ်းလႄႇမိူင်းၽီ သမ်ႉမိူဝ်းႁၼ်ႁေႃမႂ်ႇ ႁေႃယႂ်ႇယႂ်ႇ ပုတ်းဝႆႉဢၼ်ၼိုင်ႈဝႃႈ မၼ်းၸဝ်ႈ ၵႂႃႇၵႂႃႇတွၼ်ႈၼၼ်ႉၵေႃႈ မႃးၼႂ်းႁေႃလင်ၼၼ်ႉ ပႆႇမီး ႁေႃၶဝ်ဢေႈ ပုတ်းမႂ်ႇၼႆ လႄႈဝႃႈ ၸဝ်ႈမွၵ်ႉၵလၢၼ်ႇ ၵႂႃႇႁိမ်းႁေႃၼၼ်ႉၼႆႉ ၵႂႃႇထၢမ် ၼႆႉပဵၼ်ႁေႃၶဝ်ဢေႈ ၶုၼ်ၽီဢွၼ်ႇ ၼၢင်းၽီဢွၼ်ႇ ၸိူဝ်းဢၼ်ပႂ်ႉၸိူဝ်းၼၼ်ႉၵေႃႈဝႃႈ ဢေႃႈ ၼႆႉပဵၼ်ႁေႃသထေးလူင် ၼတိယ မိူင်းပႃႇရႃႇၼသီႇဢေႃႈ။ ၸဝ်ႈမွၵ်ႉၵလၢၼ်ႇ သထေးလူင် ၼတိယ တိုၵ်ႉမီးယူႇမိူင်းၵူၼ်း တမ်ႉပႆႇတၢႆ ၸွင်ႇပႆႇတၢႆ။ ၸဝ်ႈမွၵ်ႉၵလၢၼ်ႇ ၵူၼ်းၼႆႉ ၸဝ်ႈတႃႇၼၢင်း တမ်ႉပႆႇတၢႆၼႆႉ ႁၢင်ႈမွင် ပေႃးမႃးၽုတ်းမိူင်းၽီၼႆႉ ၸႂ်ႈႁႃႉမႃး ပဵၼ်ႁႃႉၼႆႉ ၵေႃႈမိူဝ်းထၢမ်ၽြႃးပဵၼ်ၸဝ်ႈၵွၼ်ႇၼႃႇ။ မၼ်းၸဝ်ႈလူင်းမႃးၶိုၼ်းမိူင်းၵူၼ်း မႃးထၢမ်ၽြႃးပဵၼ်ၸဝ်ႈ။ သထေးလူင်ၼတိယၵေႃႈမိူဝ်းၵႂႃႇ မၼ်းမႃးထၢမ်ၽြႃးပဵၼ်ၸဝ်ႈၶႃႈ။ သထေးလူင်ၼတိယ ယိုတ်းၵျွင်းၼႆႉ ၼိုင်ႈဝၼ်း ၽြႃးပဵၼ်ၸဝ်ႈႁဝ်း တီႈမိူင်းပႃႇရႃႇၼသီႇၼႆႉ ပေႃးမိူဝ်းဝႆႈၽြႃးမိူင်းပႃႇရႃႇၼသီႇ တီႈၽြႃးပဵၼ်ၸဝ်ႈႁေႃး တြႃးထမ်ႇမၸၵ်ႉၵျႃႇၼၼ်ႉၼႆႉ တီႈႁိမ်းၼၼ်ႉ မီးၵျွင်းၼတိယၼႆႉ ႁဵတ်းၵျွင်းၵူႈၼႆႉ ယူႇဝႆႉမီး ဝႆႉသၢင်ႈဝႆႉ မၢၵ်ႇၵူၼ်ႇၼၼ်ႉ တိုၵ်ႉမီး လႆႈမိူဝ်းႁၼ် သထေးလူင် ၼမ်ႉပႆႇတၢႆ ႁၢင်ႈႁွင် မိူဝ်းၽုတ်းပေႃႇမိူင်းၽီၼႆႉ ၸွင်ႇပဵၼ်လႆႈၶႃႈ ၵႂႃႇထၢမ်ၽြႃးပဵၼ်ၸဝ်ႈဢၼ်ၼႆႉ။ ၽြႃးပဵၼ်ၸဝ်ႈဝႃႈ ဢေႃႈ လီဢၢမ်းတႄႉ မွၵ်ႈၼႃႇၼေႃႈ ဢၼ်ပိူၼ်ႈႁၼ်ၵေႃႈ မႂ်းႁၼ် ၽုင်းတၶူဝ်းမႂ်းၸိူဝ်းၼႆႉ ယႂ်ႇတႄႉ ၽုင်းတၶူဝ်းမႂ်းၸိူဝ်းၼႆႉ ယႂ်ႇတႄႉ မွၵ်ႈၼႃႇၼေႃႈ သုတ်းတီႈ မႂ်းၵေႃႈႁၼ်မႃးယဝ်ႉၼႃႇ ၵေႃႈၸၢင်ႈလူဝ်ႇ ဝႃႈမၼ်းပဵၼ်လႆႈၸိူင်ႉႁိုဝ်ၼႆၵေႃႈဝႃႈ ၵူၼ်းၼၼ်ႉၼႆႉ ပေႃးႁဵတ်းတၢင်းလူႇတၢင်းတၢၼ်းၼႆႉ ပိၵ်ႉသမ်ႉဝႃႈ ၸဝ်ႈတႃႇၼမၼ်း ပႆႇတၢႆၼႆၵေႃႈ ႁၢင်ႈႁွင်ၼၼ်ႉ မိူဝ်းၽုတ်းဢွၵ်ႇမိူင်းၽီဢႃႈ မိူဝ်းၽုတ်းၵႃႈလႂ်။ တၵႃႇၵေႃႈ မၢင်ၸိူဝ်းသမ်ႉလႆႈဝႃႈ ၼၼ်ႉလႄႈ သထေးၼတိယ မၼ်းလႆႈယူႇတီႈတူဝ်ၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈလႆႈမျၢတ်ႈလူင်မေႃႈ ၸဝ်ႈမျၢတ်ႈမျၢတ်ႈ ၽြႃးပဵၼ်ၸဝ်ႈလႆႈမျၢတ်ႈတဵၵ်း ၵိလေႇသႃႇ မီးပဵၼ်ၽြႃးတဵၵ်း သပ်ႉပဵၼ်ႇၺုတဵၵ်း မျၢတ်ႈတဵၵ်း သထေးၼတိယ ယူႇတီႈၽြႃးပဵၼ်ၸဝ်ႈလႄႈ ဢၵျူဝ်းမၼ်းယႂ်ႇလႄႈ ပေႃးလႆႈၵျၢင်ႉ မိူဝ်းၽုတ်းမိူင်းၽီၵမ်းလဵဝ် ၼၼ်ႉလႆႈပဵၼ်လႆႈၵႂႃႇ။ ၵႃႈပၢၼ်ႁဝ်းတီႈလဵဝ်ၼႆႉ ပဵၼ်သႄႈ ၵေႃႈမွၵ်ႈလႆႈထၢင်ႇၸိူင်ႉၼႆဢႃႈ၊ ယႃႇပေထၢင်ႇၸိူင်ႉၼၼ်။ မိူၼ်ၼင်ႇ ယႃႈယႃႁဝ်းၼႆႉၼႆႉ တၵႃႇႁဝ်းၵႂႃႇမိူင်းတၢင်ႉယၢၼ်း ၸွင်ႇယၢမ်ႈၵိၼ်ယႃႈၶီႈၼူ၊ ၸွင်ႇယၢမ်ႈၵိၼ်ယႃႈၶီႈၼူ။ ဢေႃႈ ၸိူင်ႉတၵ်ႉသေႇ ယၢမ်ႈၵိၼ်ယဝ်ႉ ၸိူင်ႉၼၼ်ၼႆႉ ၵေႃႈႁဵတ်းၼႆလႄႈ။ ယႃႈၶီႈၼူၼၼ်ႉ ပီပွင်းဢၢၼ်ႇမႃး 600 1000 ပီမၼ်းၼႃႇ။ ၸဵမ်မိူဝ်ႈမၼ်းသုတ်းၵွၼ်ႇ ပိူၼ်ႈဢဝ်ယၢင်ႈမိူဝ်ႇၼႃႇလၢႆၼႆႉ ၼင်ႇၵိၼ်ၵေႃႈပႃး လႄၵေႃႈပႃး ယႃႈၵုၼ်းပူၵ်ႇၵေႃႈပႃး ဢၼ်မိူဝ်ႇၼႃႇၵႃႈ ဢၼ်မိူဝ်ႇမၼ်းမႃးလေႃးၵၼ် မီးပဵၼ် 30-40 မဵဝ်း မႃးလေႃးၵၼ်ၼႆႉ ဢဝ်ပဵၼ်ယႃႈၵႄႈလီပၼ်ၼၼ်ႉၼႃႇ။ ယႃႈၵႄႈလူင်တင်းသဵင်ႈၼႆႉ မၼ်းပေႉပၼ်မူတ်းဢႃႈ။ ၸဵမ်မိူဝ်ႈၵွၼ်ႇၵေႃႈ ၵူၼ်းဢၼ်ပဵၼ်တွင်ႉၵူၼ်ႈတူၼ်ႈႁၢၵ်ႈ ပေႃးၵိၼ်ယႃႈၶီႈၼူ ယႃႈၵႄႈလႅၼ်ၼၼ်ႉၼႆႉ တွင်ႉၵူၼ်ႈတူၼ်ႈႁၢၵ်ႈၼႆႉ ႁၢႆၶႅၼ်းလႄႈ ၸွင်ႇၶႅၼ်းၶႅၼ်း။ တေႃႈလဵဝ်ၵေႃႈ ႁဝ်းပဵၼ်တွင်ႉၵူၼ်ႈတူၼ်ႈႁၢၵ်ႈၼႆႉ ဢီႈယႃႈၼၼ်ႉၵေႃႈ ပဵၼ်လၢႆးမိူဝ်ႈၵွၼ်ႇမႃး ၽေႃႇဝႆႉတေႃႇထိုင်လဵဝ်ၵေႃႈ ႁဝ်းပဵၼ်တွင်ႉၵူၼ်ႈတူၼ်ႈႁၢၵ်ႈ ႁဝ်းၵိၼ်ၵေႃႈ တွင်ႉၵူၼ်ႈတူၼ်ႈႁၢၵ်ႈႁဝ်း ၸွင်ႇၶႅၼ်းၶႅၼ်း။ ၶႅၼ်း ထႅင်ႈ 100 ပီ 1000 ပီ မိူဝ်းၼႃႈ သမ်ႉဝႃႈ ယႃႈယႃၼႆႉ ၵျၢမ်းမၼ်း လၢႆးၸၢတ်ႈမၼ်း ယႃႇပေလေႃး ႁဵတ်းမၢၼ်ႇမၢၼ်ႇၼႆ ဢီႈယႃႈၼၼ်ႉ တေႃႇထိုင် 1000 ပီၵေႃႈ ၼမ်ႉၵတ်ႉၼၼ်ႉ မီးယူႇဝႆႉ ၸွင်ႇမီးမီး။ တၢင်းလူႇတၢင်းတၢၼ်းၼႆႉၵေႃႈ မိူၼ်ၼၼ်ဢေႃႈ။ ၵမ်ႇမၼိယႃႇမၼၼ်ႉ ဢေႃႈ ဝႆႉၵၢင်ႇလွင်ႈလီ ဢဵၼ်ႁႅင်းၵၢမ်ႇၼၼ်ႉ ၸၢတ်ႈၵွၼ်ႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉၵေႃႈ ဢဵၼ်ႁႅင်းမၼ်းဢမ်ႇယွမ်း ၽွၼ်းလီတႃႇၼၼၼ်ႉ ပိတ်ႉၸုပၢၼ်ႇယၢမ်းၽွင်းတေႃႈလဵဝ်ၵေႃႈ ၽွၼ်းလီဢဵၼ်ႁႅင်းမၼ်းဢမ်ႇယွမ်း ၸွင်ႇလႆႈယွမ်း။ မိူဝ်းၼႃႈထႃႈပၢႆၵေႃႈ ၽွၼ်းလီဢၼ်လႆႈလူႇၵျွင်းၼႆႉ ဢဵၼ်ႁႅင်းမၼ်းဢမ်ႇယွမ်း ၸွင်ႇယွမ်း။ မီးလၵ်းထၢၼ်သၢၵ်ႈသေႇမၼ်းဢၼ်ၼိုင်ႈ မႄႈဢွၵ်ႇႁဝ်းၵေႃႈ ယူႇတီႈမိူင်းမူႇၸေႊၼၼ်ႉ ၼၢႆးသိမ်ႇ ၼၢႆးၶမ်းထုၼ်း ဝႃႈၸိုင်ဝႃႈ ၼၢႆးဢၼ်ၵေႃႈ ၼၢႆးၶမ်းထုၼ်းၼႆႉ ၵမ်ႈၽွင်ႈ ၵူၼ်းတၢင်ႉယၢၼ်း တေႁူႉၸၵ်းမၼ်းၼႃႇ။ ပေႃးဢမ်ႇႁူႉၸၵ်းမၼ်းၼႆၵေႃႈ ထၢမ်တူၺ်း ၸိူဝ်းဢႃႇယု 40 ၶိုၼ်ႈလိူဝ်ၸိူဝ်းၼၼ်ႉ ၶဝ်လႆႈယၢမ်ႈတူၺ်း ဝီႇတီႇဢူဝ်ႇတႆး ဢၼ်ဝႃႈ ၼမ်ႉတႃသိူဝ်တၢင်း ဢၼ်ဝႃႈၼၼ်ႉၼႃႇ ၸွင်ႇယၢမ်ႈတူၺ်း။ ၼၢင်းၶမ်းၼွင်ႉၼႆႉ ပႃးၼၼ်ႉၼႃႇ၊ ၸၢႆးၶုၼ်ထီးၼႆႉ ပႃးၼၼ်ႉၼႃႇ။ ဢၼ်ပဵၼ်မႄႈၼၢင်းၶမ်းၼွင်ႉၼၼ်ႉ ဢၼ်ႁဵတ်းၼၢင်းၸိူင်းလူင်ၼၼ်ႉ ပဵၼ်ၼၢႆးၶမ်းထုၼ်းၼႆႉ မၼ်းပဵၼ်ၵေႃႉႁဵတ်းထုၵ်ႇဢွၵ်ႇၶူၺ်မၼ်းမႃးၼေႃႈ။ ႁဝ်းၺႃးၵႃႈတီႈမူႇၸေႊ ၶႆႈၼႆႉ ၶႃႈပဵၼ်ၵေႃႉထုၵ်ႇဢွၵ်ႇၶူၺ်ၶဝ်ၼၼ်ႉ ပဵၼ်ၼၢႆးၶမ်းထုၼ်းၼႃႇ။ မၼ်းၸင်ႇႁဵတ်း သိၼ်ၼႆႉ လူႇတီႈၵျွင်းၸွၼ်ႈၸွင်ႇၼႃႇ၊ ႁဵတ်းသိၼ်ၶမ်း ႁဵတ်းသိၼ်ၼႆႉ လူႇပႃးသိၼ်ၼမ်ႉၼႆႉ မီးၶူဝ်လႆႈၵႆၶဝ်ႈၵႂႃႇၼၼ်ႉၼႆႉ ပဵၼ်သိၼ်ၼမ်ႉ လူႇဝႆႉပဵၼ်သိၼ်ၵေႃႈ ႁၢင်ႈလီ တႃးသီၶမ်းၼႆႉ သီလိူင် သီၶဵဝ်ၼႆႉ ပႃးၼမ်ဢိတ်းၼိုင်ႈ မၼ်းလူႇဝႆႉၵေႃႈ ထိုင်ၼၼ်ႉပီမႃး ၶဝ်ၵေႃႈဝႆႈၽြႃးမိူင်းဢိၼ်ႇတိယ ၵေႃႈဝႆႈပုတ်ႉထၵႃႇယ ၵႂႃႇတီႈၵုသိၼႃႇယ ၵႂႃႇတီႈမိူင်းသႃႇဝတ်ႉထိ ၵေႃႈဝႆႈၽြႃး ႁိုင်မွၵ်ႈ 20 ဝၼ်း။ သင်ၼႆ ၵႂႃႇယၢမ်းမိူင်းသီႇပေႃႉ ႁိုင်မွၵ်ႈပၢတ်ႈၼိုင်ႈ။ ယဝ်ႉ ဝႆႈၽြႃးတီႈမိူင်းသီႇပေႃႉ ၶိုၼ်းၵႂႃႇထႅင်ႈမိူင်းထႆး တေၶိုၼ်းပွၵ်ႈမႃးမိူင်းမၢၼ်ႈၼႃႇ ဝႆႈၽြႃးထႅင်ႈမိူင်းထႆး ႁႅင်းမႆႈၼႃႇ ၶိူဝ်းတၢင်းၵေႃႈပိူင်ၼိုင်ႈ တၢင်းၼွၼ်းတူႉၵေႃႈပိူင်ၼိုင်ႈ တၢင်းၵိၼ်ပဵင်းၸႂ်ၵေႃႈပိူင်ၼိုင်ႈ။ ၼၢႆးၶမ်းထုၼ်းၼႆႉ ၽႅဝ်မႃးမိူင်းထႆးၼႆႉ ပေႃးလူမ်းမဝ်း တၢႆလိုမ်းပႅတ်ႈလႄႈ တၢႆလိုမ်းပႅတ်ႈလႄႈ ႁဵတ်းၼႆ တၢႆလိုမ်း တၢႆလိုမ်း တေတၢႆလိုမ်းၵႂႃႇ တၢႆၵႂႃႇ 2 ဝၼ်းပၢႆႁႃႉ။ ပေႃးပဵၼ်မိူင်းႁဝ်းၼႆႉ ပိူၼ်ႈဢဝ်ၶၼ်ပႅတ်ႈယဝ်ႉ ၸွင်ႇၸႂ်ႈ။ ဢဝ်ၵႂႃႇၶိုၼ်ႈႁူင်းယႃဝႆႉ မေႃယႃၶဝ် ၵူၼ်းၵေႃႉၼႆႉ ၼိူဝ်ႉၼင်တိုၵ်ႉပူတ်ႇၼႆၼေႃႈ။ မၼ်းလီဢႃႇမိူဝ်ႈၼႆႉၼႆဝႃႈ ၶဝ်ၵေႃႈၶတ်းၸႂ်ယႃတူၺ်း ဢဝ်ယႃသမ်ႉပၼ် ၶဵမ်သႂ်ႇပၼ် ၵူပ်းပၼ်မၼ်း သွႆး ယုတ်းယုတ်းယႃယႃပၼ် တႄႉတႄႉဝႃႈဝႃႈ 2 ဝၼ်းပၢႆႁၢင်ႈ ၶိုၼ်းႁူႉတူဝ်မႃး မေႃၸႂ်ၶိုၼ်းတွတ်ႇမႃး တွၵ်ႇတွၵ်ႇတွၵ်ႇၼႆ ၶိုၼ်းႁူႉတူဝ်မႃး ပိူၼ်ႈၶိုၼ်းယႃပၼ် ယုတ်းပၼ်ၼႆ မၼ်းၵေႃႈမႃးႁွမ်ႁႅင်းမၼ်း တီႈမၼ်းတႄႉတႄႉ ယဝ်ႉၵေႃႈ ယူႇလီမႃးယဝ်ႉ ၼႆၵေႃႈ ၶိုၼ်ႈမႃးမူႇၸေႊၼၼ်ႉလႄႈ ၶိုၼ်ႈမႃးမီးမူႇၸေႊၼႃႇ ၶိုၼ်ႈမႃးယၢမ်းမူႇၸေႊ မၼ်းၵေႃႈ ဢမ်ႇၸၢင်ႈၵႂႃႇလႄႇလႂ် ၵႂႃႇလႄႇမႃးလၢႆတီႈလၢႆတၢင်း ၵေႃႈလႄႇလွႆတိုင်ၶမ်းၼႆႉ ၼႆၸဝ်ႈ မၼ်းမီးတီႈလွႆတိုင်ၶမ်း မႃးလႄႇၸဝ်ႈ ႁဝ်းၵေႃႈ ႁူမ်ၸူမ်းမၼ်းၼႆႉ မႄႈႁဝ်း ငိၼ်းၶၢဝ်ႇဝႃႈ ၵႂႃႇပဵၼ်တႃႇပဵၼ်ၼိူဝ်တီႈမိူင်းထႆး ပေႃးတၢႆလိုမ်းတၢႆလၢမ်းၼႆႁႃႉမႃး။ ဢေႃႈ ၸႂ်ႈၶႃႈ။ ပေႃးဝႃႈ မေႃယႃထႆး ၵတ်ႉၶႅၼ်ႇၼႆႉ ၶႃႈၼႆႉ တၢႆပဵၼ်လုၵ်ႈဢွၼ်ႇထႆးဢွၵ်ႇမႃးၸိူင်ႉၼႆဝႃႈ။ ၵႂႃႇမိူင်းထႆးမႃးၼၼ်ႉၼေႃႈ ၼႆဝႃႈ။ ၵူႈပွၵ်ႈၼႆႉ ပေႃးၼၼ်ႉ ပေႃးၵႂႃႇမိူင်းထႆးၼႆႉ ပိူၼ်ႈဝႃႈတၢႆဢဝ်ၼႆလူး။ ၸွင်ႇၸႂ်ႈ။ ၸႂ်ႈၶႃႈ။ ဢၼ်ၼႆႉပဵၼ်ဢၼ်ႁဵတ်းၼၼ်ႉၼႆႉ ၵႂႃႇမိူင်းထႆးဢွၵ်ႇၼႆႉ ပွင်ႇဝႃႈတၢႆဢဝ်။ ပေႃးၵႂႃႇမိူင်းထႆးတၢႆတီႈၼႆႈၵေႃႈ ပိူၼ်ႈဝႃႈ တၢင်းႁဝ်းၼႆႉ ပိူၼ်ႈဝႃႈၸိူင်ႉၼၼ် တၢင်းတၢင်းယၢမ်းၼႆႉ ၵႂႃႇလႂ်ဢၢႆၼႆႉ ၵႂႃႇမိူင်းထႆးဢႃႈၼႆႉ ၵူၼ်းၽိတ်းၵၼ်ၵေႃႈ ၵွႆဝႃႈတီႈၵၼ်ဝႃႈၼႆႉ မၼ်းၶႂ်ႈၵႂႃႇမိူင်းထႆးဢႃႈ ဢၢႆႈၼႆႉ တီႈၵၼ်ဝႃႈ ၶႂ်ႈတၢႆဢႃႈ ဝႃႈၼႃႇ။ ပေႃးၵႂႃႇမိူင်းထႆးၼႆႉ တၢႆဢႃႈ ဝႃႈၼၼ်ဝႃႈ။ ၵိုတ်းၵႃႈ တၢႆၵႃႈ ၸဝ်ႈမေႃယႃမိူင်းထႆး ၵတ်ႉၶႅၼ်ႇလႄႈ ၶႃႈၶိုၼ်းပဵၼ်တူဝ်မႃးၶႃႈဢေႃႈ။ ၸူမ်းမႃး မႄႈႁဝ်း လုၵ်ႈမၢႆတၢႆၵေႃႈ ၸူမ်းမႃး ဝႆႉၵႃႈ မိူဝ်ႈမႄႈဢွၵ်ႇႁဝ်း တၢႆလိုမ်းၶိင်းၵႂႃႇၼၼ်ႉ မႄႈဢွၵ်ႇႁဝ်း ႁၼ်သင်ၼႆ ၸဝ်ႈထၢမ်မၼ်းၼႆ။ ဢေႃႈ မၼ်းတူၵ်းၸႂ် ယိပ်းဢူၵ်းၼႆႉ ဢီႈသင်ၵႃႈ ပေႃးၸဝ်ႈသြႃႇ မိူဝ်ႈမႄႈဢွၵ်ႇတၢႆလိုမ်းၵႂႃႇၼၼ်ႉၼႆႉ မႄႈဢွၵ်ႇႁၼ်ဢီႈသင် ၸဝ်ႈထၢမ်မၼ်းၸိူင်ႉၼႆ။ ဢလူဝ်း ၸဝ်ႈသြႃႇ ၶႃႈဢမ်ႇႁတ်းလၢတ်ႈၶဝ် ၶႃႈဢမ်ႇႁတ်းလၢတ်ႈၶဝ် မၼ်းႁတ်းလၢတ်ႈပိူၼ်ႈဝႃႈ ႁဵတ်းသင်မႄႈဢွၵ်ႇဢမ်ႇႁတ်းလၢတ်ႈပိူၼ်ႈၼႃႇ။ ဢလူဝ်း ပေႃးၶႃႈလၢတ်ႈၼႆ ပိူၼ်ႈတေဝႃႈ ၼၢႆးၶမ်းထုၼ်းၼႆႉ မႅၼ်ႈၼႃႇ ၸႂ်ႈၼႃႇ ပိူၼ်ႈတေဝႃႈၼႆၼႆဝႃႈ။ ၶႃႈၵူဝ်ပိူၼ်ႈပဵၼ်ဢၵုသူဝ်ႇၸွမ်းၶႃႈ ၶႃႈဢမ်ႇႁတ်းလၢတ်ႈၶဝ်။ မႄႈဢွၵ်ႇဢိူၺ်း ၸဝ်ႈၶႂ်ႈႁူႉတႄႉတႄႉဢေႃႈ။ ဢၼ်ႁဝ်းလႆႈသွၼ်မႃးၼၼ်ႉၼႆႉလႄႈ ၵူၼ်းႁဝ်းၼႆႉ ပေႃးတၢႆၵႂႃႇ ၸမ်တေတၢႆၼၼ်ႉ မိူၼ်ၸိူင်ႉမႄႈဢွၵ်ႇႁဝ်းတၢႆလိုမ်းၶိင်းၼၼ်ႉ မၼ်းၸမ်တေတၢႆၼႆၼၼ်ႉ ၵၢင်ၵႃႈမၼ်း ၼမိတ်ႈၵတိ ၼမိတ်ႈၵႃႈမၼ်း ပေႃးမၼ်း ၼမိတ်ႈသေမဵဝ်းမဵဝ်း ပေႃးႁၼ်ၼမိတ်ႈၼၼ်ႉၼႆ ၵူၼ်းႁဝ်းမၼ်းတေတၢႆၵႂႃႇ ၸပ်းၵႃႈလႂ် မၼ်းၸင်ႇတေၵႂႃႇ သၢႆၸႂ်မၼ်းၸင်ႇတေၶၢတ်ႇ။ ဢၼ်ၼႆႉ မိူဝ်ႈမႄႈဢွၵ်ႇၸမ်တေတၢႆလိုမ်းၼၼ်ႉ မႄႈဢွၵ်ႇႁၼ်သင် ႁဝ်းၸဝ်ႈသုၶမ်း ၶႂ်ႈႁူႉတႄႉတႄႉၼႆ ႁဝ်းထၢမ် မႄႈဢွၵ်ႇလၢတ်ႈၼႄဢိတ်းလႃႈ။ ဢလူဝ်း ပေႃးၸဝ်ႈသြႃႇႁဝ်းထၢမ်တႄႉ ၶႃႈမႄႈဢွၵ်ႇတေလၢတ်ႈ ဢၼ်မၢၼ်ႇမၼ်းၶႃႈ ၶႃႈဢမ်ႇပႅတ်ႉ ၶႃႈဢမ်ႇလႅၼ်ၶႃႈ ၶႃႈတိုၼ်းဢၢၼ်းလၢတ်ႈၽႂ်လႆႈၼႆ ၵူႈပိူၼ်ႈဝႃႈ ၼၢႆးၶမ်းထုၼ်းၼႆႉ သမ်ႇၼႃႇ မႅၼ်ႈၼႃႇ ၸႂ်ၼႃႇ ၵူႈပိူၼ်ႈႁူႉ ၵူႈပိူၼ်ႈသမ်ႇမုၵ်ႉၵုၶၢတ်ႈ ၵူႈပိူၼ်ႈပဵၼ် ဝၸီႇၵမ်ႇ ဢၵုသူဝ်ႇၶႃႈ ၶႃႈဢမ်ႇႁတ်းလၢတ်ႈ။ ၵူၺ်းၵႃႈ ဢၼ်ၸဝ်ႈသြႃႇၼႆႉ ၶႃႈယုမ်ႇယမ် ၶႃႈတေလၢတ်ႈၶႃႈ။ မၼ်းလၢတ်ႈၸိူင်ႉၼႆ ပေႃးထွမ်ႇတူၺ်းၵႂၢမ်း ၼၢႆးၶမ်းထုၼ်းၼႆႉ မၼ်းဢမ်ႇဢၢပ်ႈလႅၼ်သေ ၸွင်ႇဢၢပ်ႈလႅၼ်ၼႃႇ၊ ၸွင်ႇတေႁတ်းလႅၼ် ၸဝ်ႈသုၶမ်းၼႃႇ၊ ပွင်ႇလႄႈ ၶဝ်ၸွင်ႇတေႁတ်းလႅၼ်ၼႃႇ၊ လႅၼ်လႅၼ်ၵေႃႈ ႁူႉၵေႃႈ ဢေႃႈ။ တႄႉ ဢမ်ႇၸႂ်ႈတႄႉလႄႈၵေႃႈ ၶႃႈဢမ်ႇပဵၼ်ၼင်ႇၶႃႈႁၼ်မႃးၼၼ်ႉ ၶႃႈတေလၢတ်ႈၼႄ ၸဝ်ႈသြႃႇႁဝ်းၶႃႈ။ ႁဝ်းၵေႃႈ ပႂ်ႉထွမ်ႇမႃးမႄႈဢိူၺ်း၊ ႁဝ်းၶႂ်ႈႁူႉလူးၼေႃႈ။ ၵူၼ်းထွမ်ႇတြႃး ၸွင်ႇၶႂ်ႈႁူႉ၊ ၶႂ်ႈႁူႉတႄႉတႄႉဝႃႈ။ ပေႃးဢမ်ႇၶႂ်ႈႁူႉၵေႃႈ ႁဝ်းၶၢမ်ႈပႆၼေႃႈ ဢမ်ႇႁူႉ။ ၸွင်ႇၶႂ်ႈႁူႉဢႃႈ။ ၼၢႆးၶမ်းထုၼ်း ၸမ်တေတၢႆ မၼ်းၵေႃႈႁၼ်သင် လီၶဝ်ႈၸႂ်ၼႃႇ။ မႄႈဢွၵ်ႇႁၼ်သင်ၼႃႇ လူး မႄႈၸဝ်ႈဢူၺ်း ၼႆႉ ပေႃးထွမ်ႇမႃးၼႃႇ။ ဢေႃႈ ၸႂ်ႈတႄႉ ၸႂ်ႈတႄႉ ႁူႉပဵၼ်ၼႃႇ ၶႃႈႁၼ်ၼၼ်ႉ ၶႃႈလႆႈလၢတ်ႈဝႃႈ ၶႃႈတၢႆလိုမ်းၵႂႃႇ ၶႃႈၵႂႃႇၽႅဝ်မိူင်းၽီဢေႃႈ။ မၼ်းၵႂႃႇၽႅဝ်မႃးလႄႈ ႁၼ်သင်ၼႃႇ မႄႈဢွၵ်ႇၶဝ်။ ၸႂ်ႈတႄႉ ၸႂ်ႈတႄႉၵေႃႈ ဢမ်ႇႁူႉဢႃႈ။ ၶႃႈၵႂႃႇႁၼ် ႁေႃလူင်ဢၼ်ၼၼ်ႉ ၶႅမ်ႉဝႃႈၶႅမ်ႉ သုင်ဝႃႈသုင် ယႂ်ႇဝႃႈယႂ်ႇ သမ်ႉမီးၼမ်ႉဢွၼ်ႇႁွပ်ႈဝႆႉ သမ်ႉၶႂ်ႈလၢႆးသိၼ်မၼ်းၶႃႈယူႇဝႆႉၼၼ်ႉၼႃႇ တူၺ်းလူး။ သမ်ႉၸိုဝ်ႈၸိူဝ်းၼၼ်ႉ သမ်ႉၶႅမ်ႉႁဵတ်းၼၼ်ႉၼႃႇ။ ဢူဝ်ႈ ပဵၼ်ႁေႃလူင် ၵႅဝ်ႈသႅင်ငိုၼ်းၶမ်း လူင်ႁိင် မေႃးမေႃးၵုင်ႇၵုင်ႇၶႅင်ႇၶႅင်ႇ ၵွင်ႈၵွင်ႈၵုင်ႇၵုင်ႇ ယႂ်ႇယႂ်ႇလူင်လူင် တေဝႃႈပဵၼ်သိၼ်ၶႃႈၵေႃႈ သမ်ႉၸိုဝ်ႈသမ်ႉငၢႆးယူႇ ၵေႃႈသမ်ႉႁၢင်ႈလီ ဢူၺ်း ပီႈမႃးဢၵျေႃႇၼႆဝႃႈ။ ၶဝ်ၸိူဝ်းၼၼ်ႉၵေႃႈ ဢၼ်ပႂ်ႉၸိူဝ်းၼၼ်ႉၶႃႈၼႆဝႃႈ လုၵ်ႈဢွၼ်ႇၸိူဝ်းၼၼ်ႉၼႆဝႃႈ မႃးလၢတ်ႈၶႃႈ ၼၢႆးၶမ်းထုၼ်း ၼႆႉပဵၼ်ႁေႃမႂ်းဢေႃႈ ၶဝ်ႈမႃးလႄႈၼႆ ႁွင်ႉၶဝ်ႈဢႃႈ။ မၼ်းဝႃႈ ၶႃႈၸင်ႇပႆႇၶႂ်ႈၶဝ်ႈတူၺ်း တူဝ်ၼႆႉတူၺ်းတၢင်းၼွၵ်ႈၵွၼ်ႇၼႆဝႃႈၼႆ။ ပေႃးၶဝ်ႈၵႂႃႇၼႆ မၼ်းယဝ်ႉဢႃႈ မၼ်းမႃးၶိုၼ်းမိူဝ်းၵူၼ်းဢႃႈ။ ၵေႃႈတူၺ်းတၢင်းၼွၵ်ႈယူႇ ၵမ်းၵေႃႈတူၺ်း ဢူဝ်ႈ လႆႈႁၢင်ႈလီႁၢင်ႈလီ ၶႅမ်ႉလႄႈၶႅမ်ႉလႄႈ ၼႆ ၸိုဝ်ႈတႄႉ ၸိုဝ်ႈတႄႉ ႁူႉၶႃႈ ၶႃႈႁၼ်ၼၼ်ႉၼႃႇ ၶဝ်ၸင်ႇဝႃႈပဵၼ်ႁေႃၶႃႈၼႆဝႃႈ ၼႆဝႃႈ။ ဢဝ်မႃးတူၺ်းၼႆ သထေးလူင်ၼၼ်ႉ ဢီႈလူၽြႃးပဵၼ်ၸဝ်ႈၼႆႉၵေႃႈ ႁႃႈႁေႃ မိူဝ်းၽုတ်းၵႂႃႇမိူင်းၽီ ၸႂ်ႈ။ မႄႈဢွၵ်ႇၶမ်းထုၼ်း လူႇၵျွင်း တီႈၸွၼ်ႈၸေႃႇၼၼ်ႉ လူႇသိၼ်ၼႆၵေႃႈ မိူဝ်းၽုတ်းမိူင်းၽီၼၼ်ႉ မၼ်းပႆႇတၢႆလူး။ ဢၼ်ၼၼ်ႉ ပေႃႈမႄႈၶဝ် ယုမ်ႇမႃး ယုမ်ႇမႃး။ ၼၢႆးၶမ်းထုၼ်း ၸွင်ႇဢပႄႇလႅၼ်ၼႃႇ။ မၼ်းလႅၼ် ၶႃႈဢမ်ႇလႅၼ်ၶႃႈ ၸဝ်ႈသြႃႇ ၶႃႈႁႃႁူဝ်ၶႃႈလၢၼ်ႉၵွႆဝႃႈၼႆၵေႃႈလႄႈ ၶႃႈႁၼ်တႄႉၶႃႈၼႆ ၼႆဝႃႈ။ ၵမ်းၼႆႉ ၶႃႈၸုၵ်းၼႆႉ တူၺ်းႁၢင်ႈႁေႃၶႃႈၼၼ်ႉၼႆႉ တူဝ်ၶႃႈၼႆႉ ႁဵတ်းပဵၼ်တူဝ်ယႂ်ႇလူင်ဝႃႈ၊ တူဝ်ၼႆႉ ယႂ်ႇဝႃႈ ယႂ်ႇသုင်ဝႃႈသုင်၊ ဢၼ်ႁေႃၼၼ်ႉၵေႃႈသုင်၊ မၼ်းၼၼ်ႉ ႁေႃၼႆႉသုင်ၼႆ မၼ်းၵၼ်ၼေႃႈ။ တူဝ်ၼႆႉႁဵတ်း တူဝ်ၶႃႈပဵၼ်မႃးယႂ်ႇႁိုဝ် ၶႃႈပဵၼ်ၵေႃႉယႂ်ႇၼႆဝႃႈ။ မႄႈဢွၵ်ႇ တူဝ်ၶုၼ်ၽီၼၢင်းၽီၼႆႉ မၼ်းယႂ်ႇသေၵူၼ်းႁဝ်းတေႃႈလဵဝ်ၼႆႉ။ ၽီၶဝ် ပေႃးၶဝ်လႆႈမႃးထွမ်ႇတြႃးၽြႃးပဵၼ်ၸဝ်ႈ ၶဝ်ဝႃႈၽြႃးပဵၼ်ၸဝ်ႈလဵၵ်ႉၼႃႇၼႆလႄႈ ၶဝ်ၽၢၼ်ႇတူဝ်ၶဝ်လဵၵ်ႉလဵၵ်ႉလူင်းမႃး မႃးဝႆႈၽြႃး။ ပေႃးၶဝ်ႁၼ်တူဝ်ယႂ်ႇၼၼ်ႉ မၼ်းပဵၼ်ဢၵႃႇရဝ ၶဝ်လႆႈၽၢၼ်ႇတူဝ်ၶဝ်လဵၵ်ႉ ႁႂ်ႈပဵၼ်ၵႂႃႇၽြႃး မႃးပၼ်ႇတေႃး။ မိူဝ်ႈၽြႃးပဵၼ်ၸဝ်ႈတေမႃးႁေႃးတြႃး တီႈမိူင်းၽီတႃႇဝေႇသႃႇ မိူဝ်းႁေႃးတြႃးပၼ်မႄႈမၼ်း တေမိူဝ်းႁေႃးတြႃး ဢၽိထမ်ႇမႃႇၼၼ်ႉၼႆႉ ၶုၼ်ဢိၼ်းၵေႃႈ ဝူၼ်ႉၵမ်းၼေႃႈ။ ၶုၼ်ဢိၼ်းဝႃႈၸိူင်ႉၼႆ ဢူဝ်ႈ ပလၢင်ႇၵေႃႉၼႆႉ မၼ်းယႂ်ႇၼႃႇ၊ ၽြႃးပဵၼ်ၸဝ်ႈၵေႃးတမသမ်ႉ ၵေႃႉလဵၵ်ႉၼႃႇ။ ပလၢင်ႇယႂ်ႇတင်းၵူၼ်းၵေႃႉလဵၵ်ႉလဵၵ်ႉ ၽြႃးၵေႃႉပႃးလဵၵ်ႉလဵၵ်ႉမႃးၼင်ႈၼႆႉ မၼ်းလႅပ်ႈၵၼ်။ ၶုၼ်ဢိၼ်းဢၢင်ႈၽၢၼ်ႁဵတ်းပလၢင်ႇလဵၵ်ႉလဵၵ်ႉ။ ပေႃးမိူဝ်ႈၶုၼ်ဢိၼ်းပႆႇတၼ်းၽၢၼ်ၼၼ်ႉ ၽြႃးပဵၼ်ၸဝ်ႈဢဝ်သၢင်ႇၵၢၼ်းၵူပ်ႉၼၼ်ႉ ႁဵတ်းၼႆ သိုဝ်ႈၵၼ်ၼႆ တင်းသၢင်ႇၵၢၼ်းၵူပ်ႉၽြႃး တင်းပလၢင်ႇၼၼ်ႉ ပဵင်းၵၼ်လူၺ်ႈဝႃႈ။ ၽြႃးပဵၼ်ၸဝ်ႈလႆႈၶိုၼ်းၽၢၼ်ႁဵတ်းတူဝ်ယႂ်ႇယႂ်ႇ ႁေႃးတြႃး ဢၽိထမ်ႇမႃႇမိူင်းၽီ။ ဢမ်ႇၸႂ်ႈဝႃႈ ဝႆႉတူဝ်လဵၵ်ႉလဵၵ်ႉၶဝ် ဢမ်ႇၸႂ်ႈၽီၶဝ်တူၺ်းၵေႃႈ ဢလူဝ်း ၽြႃးၸဝ်ႈၼႆႉ ႁၼ်ၼႃႈတႃၸဝ်ႈလီၼႃႇ၊ ၽြႃးပဵၼ်ၸဝ်ႈၼႆႉ တူၺ်းၼႃႈႁွႆႈႁေႃးတြႃး ဝႃႈၸိူင်ႉၼႆ ၸဝ်ႈၵဝ်ႇပႃး။ ၼႆႉ ၼၢႆးၶမ်းထုၼ်းၼႆႉ တူဝ်ၶႃႈၼႆႉ ႁဵတ်းပဵၼ်မႃး ယႂ်ႇမဵဝ်းဢိူဝ်ႈ၊ တူဝ်ၽီၼႆႉ မၼ်းယႂ်ႇသေၵူၼ်းဢိူဝ်ႈ၊ ဢၢၼ်ႇတႃႇဝုတ်ႉမၼ်းဢိူဝ်ႈ မၼ်းယႂ်ႇယႂ်ႇသုင်သုင်ဢိူဝ်ႈ။ ဢေႃႈ မၼ်းၶႃႈၼေႃႈ တူၺ်းၵႃႈ ဝႃႈငိုၼ်းဝႃႈထႅင်ႈဝႆႉ။ မၼ်းၵေႃႈ ၶႂ်ႈလၢတ်ႈမူတ်းၵေႃႈၵႃႈ။ ဢၼ်ၶႃႈယဵပ်ႇဝႆႉၼၼ်ႉၶႃႈ ၸဝ်ႈသြႃႇ လိၼ်မိူင်းၽီၼႆႉဢႃႈ သၢႆးၶႃႈ ယဵပ်ႇၼိူဝ်သၢႆးၼၼ်ႉ ပဵၼ်ၽွင်ၶမ်းမူတ်းမူတ်းဝႆႉၼႆႉ ပဵၼ်ၼင်ႇၼႆ ပဵၼ်ၽွင်ၶမ်းမူတ်းမူတ်းၶႃႈ ၸဝ်ႈသြႃႇ။ ၸိုဝ်ႈတႄႉ မိူင်းၶႃႈတူၺ်း ပဵၼ်ၽွင်ၶမ်းမူတ်းဢႃႈ။ ႁဝ်းတူၺ်းၼႂ်းလိၵ်ႈၵေႃႈ မိူင်းၽီတႃႇတေသႃႇၼႆႉ မီးလိၵ်ႈပၢႆႈဝႆႉသဝ်ၽႃႉ လိၼ်ၶဝ်ၼၼ်ႉ ပဵၼ်ပိုၼ်ႉၶမ်းမူတ်း ဝႃႈၸိူင်ႉၼႆလူး။ မႅၼ်ႈၵၼ်ၼႃႇ တၢင်းၼႂ်းပိၵ်ႈၼႂ်းထၢင်ႇ သမ်ႉ ၶႃႈတူၺ်း သွၵ်းတိၼ်ၶႃႈၼႆႉ မၼ်းႁၢင်ႈလီ ဝႃႈႁၢင်ႈလီဝႆႉ ပၢႆဢွၼ် ၵေႃႈငွၵ်ႈၼႆႉ ဢဝ် သၢၵ်ႇၶမ်းၼႆႉ သႅင်လႅင်မၼ်းၼႆႉ ႁၢင်ႈလီ သုမ်းမႃးၽိူမ်ႉမႃးၽိူမ်ႉ လူၵ်ႈၶႃႈၼႆႉ တိုဝ်းသွၵ်းတိၼ်ၼၼ်ႉ ၶႃႈတိုဝ်းႁၼ်ယူႇၼႂ်းတႃဝႃႈ ၸိူင်ႉၼႆလူး မႄႈဢွၵ်ႇၶမ်းၸိူဝ်းၼၼ်ႉၼႆႉ မၼ်းသမ်ႉၵဵဝ်ႇၶႅပ်းတိၼ်မႂ်ႇ သွၵ်းတိၼ်မႂ်ႇ မၼ်းၵဵဝ်ႇဝႃႈၵဵဝ်ႇဢႃႈ ဢီႈသင်ၶေႃႈမၼ်းၼႃႇ ၵႂႃႇသိုဝ်ႉမႃးတိုဝ်း ငိုၼ်းၵေႃႈမီးလူး ဢီႈသင်ၶေႃႈမၼ်း ၵႂႃႇသိုဝ်ႉမႃးတိုဝ်း ဢူဝ်း ၶႅပ်းတိၼ်ၵေႃႈ ၼၼ်ႉၵေႃႈ ပီႈ 70-80 ၵူႈ ဢႃႈ လူဝ်ႇတွၵ်ႇပၼ်ၼႃႇ တွၵ်ႇပၼ်တီႈသုတ်းၵၼ်ၼႃႇ ၸိူင်ႉၼၼ်ၵၼ်ၼႃႇ ဢႃႈ လူဝ်ႇၼႆႉၼမ်ၼႃႇ ၼႆႉပဵၼ်ပိုၼ်းၼၢႆးၶမ်းထုၼ်း ပွတ်းဢွၼ်ႇတွၼ်ႈၼိုင်ႈ တီႈလဵဝ်မၼ်းၵေႃႈသဵင်ႈလႄႈ မၼ်းမီးၼႆ ႁဝ်းၶိုၼ်းမၼ်းပဵၼ်ယၢင်ႇၼေႃႈ။ ၼႆႉ တူဝ်မၼ်းပႆႇတၢႆၵေႃႈ ႁၢင်ႈႁေႃၼႆႉ မိူင်းၵူၼ်းမိူင်းၽီဢႃႈ ၸွင်ႇၸႂ်ႈ။ ၸႂ်ႈၶႃႈ။ ၼႆႉၵေႃႈမိူၼ်ၼၼ်ၼေႃႈ သင်ႇၶႃႇၼႃႇႁဝ်း ႁဝ်းလႆႈမႃးႁူမ်ႈပွင်လူႇတွင်း လူၺ်ႈၵျွင်း ဢၼ်သြႃႇၸဝ်ႈႁဝ်း ၼႃးႁူဝ်ဢွၼ်ႁူဝ်ႁဵတ်းၼႆႉ ႁဝ်းလူႇၼမ်ဝႃႈ လူႇဢိမ်ႇဝႃႈ ၼေႃႈ မဵတ်ႉငႃးတၢင်ႁူၼႆႉၼႃႇ ၵႂၢမ်းတႆးႁဝ်းဝႃႈ ၸိူင်ႉၼင်ႇပေႃႈၶွင်ႁဝ်း လႆႈမႃးႁဵတ်း တႄႉပေႃးသၢမ်ၵေႃႉ မႄႈၼုၼ်းၶဝ် လႆႈမႃးႁဵတ်းလူႇၵွင်းမူး မႃႇၽေႃးထိၼႆႉ မၼ်းၵေႃႈပဵၼ်ၵျွင်းဢၼ်ၼၼ်ႉ မႃႇၽေႃးထိၼႆႉ မၼ်းၵေႃႈတေမီးတီႈၽြႃးပဵၼ်ၸဝ်ႈယူႇသဝ်းၸိူဝ်းၼႆႉ ၵေႃႈမိူၼ်ၼင်ႇ ပရိဘောၵသေႇတီႇယဝ်ႉ ႁဝ်းလႆႈမႃးလူႇတၢၼ်းၸိူဝ်းၼႆႉ ၽွၼ်းလီမၼ်းၼႆႉ ႁႃတီႈဝႃႈမီး ၵူၺ်းၵႃႈႁဝ်းဢမ်ႇမေႃ ယွၼ်းသူးမၢၼ်ႇမႅၼ်ႈ တေလႆႈယွၼ်းသူးၽိတ်းလႃႈ ယွၼ်းသူးမၢၼ်ႇမႅၼ်ႈလႃႈ။ ႁဝ်းယွၼ်းသူးမၢၼ်ႇမႅၼ်ႈၼႆၼႆႉ ႁဝ်းႁဵတ်းတၢင်းလူႇ တႃႇၼၵုသူဝ်ႇ သီႇလၵုသူဝ်ႇ သမထၵုသူဝ်ႇ ဝိပသ်သၼႃႇၵုသူဝ်ႇၼႆႉ ႁဝ်းတေလႆႈယွၼ်းသူး ႁႂ်ႈလႆႈပဵၼ် ၼိပ်ႉပႃႇၼသ်သ ပၸ်ၸယေႃး ႁေႃးတု တေလႆႈယွၼ်းသူးၼိပ်ႉပၢၼ်ႇၼႃႇ။ ယွၼ်းသူးဢၼ်ၵေႃႈ ယွၼ်းသူးၼိပ်ႉပၢၼ်ႇ မိူၼ်ၵၼ် ယွၼ်းသူးၸွမ်းၵၼ်။ ဢိတံ မေ ပုၺ်ႇၺံ ဢႃႇသဝက္ခယံ ဝႁံ ႁေႃးတု။ ဢိတံ မေ ပုၺ်ႇၺံ တၢင်းလီႁဝ်းၶႃႈၼႆႉ ဢႃႇသဝက္ခယံ တၼ်ႇတီႇ ဢႃႇသဝေႃးတလႃး မူၺ်ႉမူတ်း ယုတ်းၵဵင်ႈၼၼ်ႉ ဢႃႇဝႁံ ႁေႃးတု ႁႂ်ႈလႆႈ ဢွၼ်ပူၼ်ႉဢွၼ်လွတ်ႈ ဢွၼ်ႁွတ်ႈဢွၼ်ထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇတီႈၵတ်းယဵၼ် သေၵမ်းတီႈၶႃႈဢေႃႈ။ ဢိသိတံ ပတိတံ တုယံ ခိပ္ပမေဝ သမိဇ္ဈန္တု သဗ္ဗေ ပူရၼ်တု သင်ၵပ္ပ သန္တေႃး ပၼယသေႃး ယထႃႇ ဢိသိတံ ၼင်ႇၵၢင်ၸႂ် ၵႃႈလုၵ်ႈၶႃႈၼႆႉ ၼႂ်းသင်ႇပတိတံ ၼင်ႇၵၢင်ၸႂ် ၸဝ်ႈတၼ်ႇႁႃႈ ၶွင်မွင်းယၢမ်းသုတ်း ၸိူဝ်းၼၼ်ႉလႄႈ သင်ႇ ခိပ္ပမေဝ ၵႃႇရၼ်ႇ ပဝ သမိဇ္ဈန္တု ႁႂ်ႈတဵမ်ထူၼ်ႈ တူၼ်ႈၸႂ် ၵူႈပၢၼ်ၼၼ်ႉ ၼၼ်ႉသေၵမ်း လူၺ်ႈတႃႇ သဗ္ဗေ သင်ၵပ္ပ ၼင်ႇၵၢင်ၸႂ် မုင်ႈမွင်းၶႅၼ်ႇၸႂ်လီ ပေႃးသုတ်းသီႇ ၸႂ်လီ တိုင်ႇဢဝ် မုင်ႈမွင်းသေ ႁႂ်ႈတင်းမူတ်းတင်းသဵင်ႈ ၸိူဝ်းၼႆႉ သန္တေႃး ပၼယသေႃး ယထႃႇ ပိ ပူရၼ်ႇတု ဢိသၼ်ႇၸ ၵၢင်ၸႂ် တၢင်းမွင်းသမ်ႇမႃႇ တူဝ်ၼၼ်ႉၵေႃႈ ႁႂ်ႈလႆႈတဵမ်ထူၼ်ႈတဵမ်မူၼ်း မိူၼ်ၸိူင်ႉၼင်ႇ လုၵ်ႈလိူၼ်မူၼ်း တဵမ်ထူၼ်ႈၼၼ်ႉ ၵူႈၵေႃႉၵူႈၵူၼ်း သၵ်းၵမ်း လူၺ်ႈတႃႇၼေႃႈ။